ၼႃႇၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ မႃးဢဝ်တေ ဢမ်ႇပေႃးဢဝ်ၵႂႃႇယၢဝ်းၵႂႃႇႁိုဝ်ၶႃႈၼေႃႈ၊ ဢဝ်ပွတ်းပွတ်းၵူၺ်း ဢဝ်တီႈ ၶၢဝ်ႇငၢဝ်းၶိုတ်းတၼ်းၵူၺ်းၶႃႈၼႃႇ။ ၼမ်ႉမျၢတ်ႈၼမ်ႉတွၼ်းဝႃႈ ပုၼ်ႈၽွၼ်းႁဝ်းၵူၼ်းမိူင်း လိူဝ်သင်ဝႆႉ ပေႃးတင်းၼၼ်ၼေႃႈ။ ပဵၼ်ႁိုဝ်ၶႃႈ ပီႈၼွင်ႉလွႆႁဝ်းၶဝ်ၼႃႇ၊ ၵူႈပွၵ်ႈၵူႈၶၢဝ်းၵေႃႈဝႃႈယူႇ မၼ်းပဵၼ်ၵႂၢမ်းတႅၵ်ႇယႅၵ်ႈၵၼ်ယဝ်ႉ၊ ႁဝ်းႁႃးပီႈၼွင်ႉတႆးၼင်ႇၵၼ်ၼႃႇ။ ၵၢၼ်သိုၵ်းၵေႃႈၵၢၼ်သိုၵ်း မိူဝ်ႈလဵဝ်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ လွႆၼင်ႇၵၼ်ၵေႃႈ မၢင်ၵၼ်ၶိုၼ်းယဝ်ႉလူး ၼေႃႈ။ တေႃႈလူး ဢၼ်ပိူၼ်ႈပၢႆႈၸိူဝ်းၼၼ်ႉ ပိူၼ်ႈၶႂ်ႈႁဵတ်းသိုၵ်း ပိူၼ်ႈပၢႆႈ ပီႈၼွင်ႉႁူးၵွတ်ႇၶဝ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ တေမီးယူႇတႃႇ 15 16 ၶႃႈယဝ်ႉ။ ၽုၵ်ႇႁိူၼ်းၽုၵ်ႇယေးပိူၼ်ႈၼႃႇ၊ ၽုၵ်ႇသူၼ်ၼဵင်ႈ တိုၵ်ႉႁႆႈလွၵ်းၼႃး ဢူးယဵၼ်ႇပၢၼ်းဝႃႇပိူၼ်ႈၼႃႇ။ ဢၼ်ပၢႆႈၸိူဝ်းၼၼ်ႉ ၺႃးၽုၵ်ႇမူတ်းၶႃႈၼႃႇ၊ ၺႃးၽုၵ်ႇသိမ်းဢဝ်မူတ်းယဝ်ႉဢႃႈၼႃႇ။ ဢၼ်ၼႆႉပဵၼ်ပီႈၼွင်ႉလွႆၼင်ႇၵၼ် ႁဵတ်းတီႈၵၢၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇၶႃႈ ပီႈၼွင်ႉၶဝ်။ ၵူၺ်းပေႃးပီႈၼွင်ႉလွႆၶဝ် ယွၼ်းတၢင်းႁၼ်ထိုင်သေ ႁိုဝ် ၵဝ်ၶႃႈလၢတ်ႈ ၵဝ်ၶႃႈၵေႃႈလၢတ်ႈဢူၺ်း၊ ၵဝ်ၶႃႈၵေႃႈ ဢမ်ႇလႆႈတႅၵ်ႇယႅၵ်ႈၸၢဝ်းၶိူဝ်းၶဝ်လူးဢႃႈ၊ ဢမ်ႇလႆႈသၢင်ႈၵႂၢမ်းတႅၵ်ႇယႅၵ်ႈၶႃႈလူးၼႃႇ၊ ဢမ်ႇလႆႈသၢင်ႈၵႂၢမ်းတႅၵ်ႇယႅၵ်ႈၶႃႈၼႃႇ။ ၼႆႉၵေႃႈ လၢတ်ႈသိုဝ်ႈၼႃႇ ၼႃႇ။ ႁဝ်းပီႈၼွင်ႉလွႆၼႆႉ ၵူႈပွၵ်ႈၼႆႉၺႃး ၵူႈပွၵ်ႈၼႆႉ ပီႈၼွင်ႉၶူဝ်းလၢႆးႁဝ်းၶႃႈယူႇၼႆႉၵေႃႈ ဢမ်ႇလႆႈပၼ်တၢင်းယၢပ်ႇၽိုတ်ႇႁဝ်းသီႇသင် မႃးယူႇတီႈႁူးသူၼ်ၼႆႉ ၵူၼ်းၵေႃႈဢမ်ႇၸဵပ်း လွင်ႈၶဝ်ႈငိုၼ်းၼႆႉၵေႃႈ ဢဝ်ယူႇ ၸဵပ်းယူႇတၢၼ်ႇတၢၼ်ႇၼႆႉ ၶဝ်ဢမ်ႇပေႃးၸဵပ်း ၶဝ်ဢမ်ႇပေႃးၵဵပ်း ၶဝ်ဢမ်ႇပေႃးတဵၵ်းတဵင် ႁဝ်းၵေႃႈ ထႃႈႁၢင်ႈမီးတိုဝ်ႉတၢင်းၵေႃႈ ၼွၼ်းၼႂ်းသူၼ်ၼဵင်ႇ ၼွၼ်းၼႂ်းႁႆႈၼႂ်းၼႃးၼႃႇ။ မိူဝ်ႈလဵဝ်ၼႆႉ တိုဝ်ႉတၢင်းၼႆႉ ယႃႇပေဝႃႈ ၼွၼ်းၼႂ်းသူၼ်ၼဵင်ႇၼႃႇ ၼွၼ်းတီႈႁိူၼ်းၼႆႉ ၼွၼ်းႁႂ်ႈဢမ်ႇလပ်းဢႃႈ ၼႆတီႈႁိူၼ်းၼႃႇ တီႈဝူၼ်ႉၼႆႉၶႃႈလူး သမ်ႉလႆႈဢွၼ်ၵၼ်ပၢႆႈဢႃႈ ပၢႆႈယဝ်ႉ ယဝ်ႉ ယဝ်ႉ ၽုၵ်ႇသူၼ်ၼဵင်ႇမၼ်းၼေႃႈ မိူဝ်ႈလဵဝ်ၼႃႇ ၽုၵ်ႇႁိူၼ်း ၽုၵ်ႇယေး ၽုၵ်ႇဢူၵ်းတႃပႄႉတႄႉမၼ်းၼႃႇ 10 ၼႃႇ ၵႂႃႇ 10 ပၢႆဢႃႈ 15 16 ၸိူဝ်းၼႆႉယဝ်ႉ ၽုၵ်ႇပႅတ်ႈၼႃႇ။ မၼ်းတေဢဝ်ၵႃႈလႂ်တီႈၵျၢမ်းသႃႇလႃႇ မိူဝ်ႈလဵဝ် ပီႈၼွင်ႉလွႆၼင်ႇၵၼ်ၵေႃႈ ႁၼ်ၽိတ်းၵၼ်ၼႆဝႃႈ မၼ်းပဵၼ်ႁိုဝ်ဢႃႈ ၵဝ်ၶႃႈဝႃႈၼႃႇ ယႃႇပေၼႄဝႃႈ သိုၵ်းသူတေမၼ်ႈၵိုမ်းမၼ်ႈၶူင်း ယႃႇပေဝႃႈ သိုၵ်းသူတေႁၵ်း သူတေဢဝ်ႁူမ်ႇလူမ်ႈ သူတေဢမ်ႇၸဵပ်းသိုၵ်းၸဵပ်းသိူဝ် တေဢမ်ႇၸဵပ်းၵူၼ်း။ ပေႃးမၼ်းတိုၵ်းမႃးၼႃႇ ဢႃႇလႃႇ မၼ်းၸၢင်ႈႁိုဝ်ၵဵပ်းၵူၼ်းတၢႆၼမ် ၵေႃႈၶိုၼ်းၵဵပ်းတီႈသူၼၼ်ႉၵေႃႈ ႁဵတ်းၵႂႃႇယဝ်ႉ မၼ်းၸၢင်ႈၵႂႃႇၵဵပ်းတီႈၽႂ်လူး မၼ်းၸၢင်ႈၵႂႃႇၵဵပ်းၶႄႇလီႇသေႃးလူး မၼ်းၸၢင်ႈၵႂႃႇၵဵပ်းမၢၼ်ႈ မၼ်းၸၢင်ႈၵႂႃႇၵဵပ်းပီႈၼွင်ႉလႃးႁူႇ မၼ်းၸၢင်ႈၵႂႃႇၵဵပ်းပီႈၼွင်ႉဢႃးၶႃႇ မၼ်းၸၢင်ႈၵႂႃႇၵဵပ်းပီႈၼွင်ႉမူႇသိူဝ်း မႃးႁဵတ်းသိုၵ်းမၼ်းလူး လိူဝ်သေၶိုၼ်းၵဵပ်းပီႈၼွင်ႉလွႆၵူၺ်း။ ၼႆႉႁဝ်းပီႈၼွင်ႉၶဝ် ပွင်ႇၸႂ်ဢိတ်းၶႃႈလႃႈၼႃႇ။ ၵၢၼ်မိူင်းၵေႃႈၵၢၼ်မိူင်း ၵၢၼ်သိုၵ်းၵေႃႈၵၢၼ်သိုၵ်း ၸိုင်ဝႃႈၼၼ်ၶႃႈလႃႈ။ ႁဝ်းၶႃႈၼႆႉ ယႃႇပေဢဝ်ႁူမ်ႇလေႃးၵၼ် မၼ်းတေၵၢႆပဵၼ်ၵၢၼ်တႅၵ်ႇယႅၵ်ႈၵႂႃႇတိၵ်းတိၵ်းၼၼ်ႉၼႃႇ။ မၼ်းမိူဝ်ႈလဵဝ်ၺႃးၶႃႈလူးၼႃႇ။ မိူဝ်ႈၵူႈပွၵ်ႈတႄႉ ပေႃးပီႈၼွင်ႉတႆးႁဝ်းပၢႆႈၼႃႇ ဢႃးလူဝ်း ၶဝ်ၸူမ်းတႆးၶႅပ်းႁၢင်ႈ ဝူၼ်ႉၼႆႉ မၼ်းတွပ်ႇမိူင်းၽီဢႃႈ မၼ်းတွပ်ႇမိူင်းၵူၼ်း ဢၼ်ဝႃႈၵမ်းၼႆႉ ၺႃးႁိုဝ်ၵမ်းၼႆႉၼႃႇ။ မၼ်းပဵၼ်ၼၼ်ၵၼ်လႃႈ။ ပၢႆႈႁွင်ႇပၢႆႈသၢႆႉၼႃႇ။ ပီႈၼွင်ႉလွႆလႄႈ ပီႈၼွင်ႉတႆးၵူၺ်း ဢၼ်လႆႈပၢႆႈၵမ်ႈၼမ်ၼႃႇ။ ၼႆႉ ႁဝ်းပီႈၼွင်ႉၶဝ် ပွင်ႇၸႂ်ဝႆႉ ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႃႇ။ ဢၼ်လႆႈပၢႆႈၼႆႉ ႁဝ်းၶႃႈၼင်ႇၵၼ်ၼႃႇ လႆႈပၢႆႈယူႇတိၵ်းတိၵ်းဢႃႈ ပၢႆႈႁွင်ႇပၢႆႈၸၢၼ်း ပၢႆႈသၢႆႉပၢႆႈၶႂႃယူႇတိၵ်းတိၵ်းဢႃႈ။ ၵႃႈပၢၼ်ၵူၼ်းလႆႈပၢႆႈၼီ ၵႃႈပၢၼ်ၵူၼ်းလႆႈၶီႈငဝ်ၵူႈၽၢႆႇၼေႃႈ။ တၢင်းၶီႈငဝ်ဢၼ်သူၵဝ်ဝႃႈၵေႃႈ မီးမႃးယူႇၵူႈမိူဝ်ႈၵူႈဝၼ်းၶႃႈ။ ၼႆႉၵေႃႈ တွင်းလႆႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တုၵ်းယွၼ်းမႃးၵၼ်ၵေႃႈ ၵဝ်ၶႃႈလၢတ်ႈ ၵဝ်ၶႃႈၵေႃႈလၢတ်ႈပၼ်ၼႃႇၼေႃႈ ၼႃႇ။ မီးလႄႈၶႃႈ ပီႈၼွင်ႉၶဝ် ဢၼ်ထုၵ်ႇ ဢၼ်ယူႇတၢင်းၵျွင်းမႄးၸိူဝ်းၼၼ်ႉ ဢၼ်ပဵၼ်ပီႈၼွင်ႉလွႆၵူင်းၶဝ် ႁူးၵႂၢတ်ႇၶဝ် ဢၼ်ပၢႆႈမႃးၸိူဝ်းၼၼ်ႉ ၵမ်ႈၽွင်ႈဝႃႈ ပေႃးၽၢႆႇ TNLA ႁဝ်းလႆႈတႄႉ ႁဝ်းလူဝ်ႇသွၼ်ၵႃႇ ႁဝ်းလူဝ်ႇမိူဝ်းၵႃႇသေ ႁဝ်းလူဝ်ႇမိူဝ်းႁဵတ်းဢွင်ႇပွႆးမၼ်းၼႃႇ သူမိူဝ်းဢွင်ႇလႃႇပွႆးသူၵမ်းၼႃႇ ဢွင်ႇတႄႉဢွင်ႇဝႃႈ မိူဝ်ႈလဵဝ်ၼႆႉ ဢွင်ႇၼႃႇ ဢွင်ႇပႃႇလီႇလီၼႆယဝ်ႉဝႃႈ လီၵေႃႈလီၶိုၼ်း သမ်ႉဢမ်ႇလႆႈဢွၼ်ၵၼ်ၶိုၼ်းပၢႆႈၼႃႇ သူမိူဝ်းၼႃႇ သူယႃႇၽိုင်ႉလီၸႂ် ယႃႇၽိုင်ႉလီၸႂ် မၼ်းပဵၼ်ၵၢၼ်တႅၵ်ႇယႅၵ်ႈၵၼ်။ ပေႃးပီႈၼွင်ႉတႆးႁဝ်းပၢႆႈၵေႃႈ ၼွၼ်းၵျွင်းမုၼ်ၸဝ်ႈ မုၼ်ၸဝ်ႈလွႆ ႁဵတ်းသင်ပုင်ႇၶႂ်ႈႁပ်ႉ ပေႃးပဵၼ်တႆးႁဝ်းဢမ်ႇႁပ်ႉဢႃႈ ႁဵတ်းၼႆပဵၼ်ၼႆဢႃႈ ႁူႉၼမ်ႉသူလႆႈၵမ်းၼႆႉ ၼႃႇ ၵဝ်ၶႃႈဢမ်ႇဢၢမ်းသူလူး ၵဝ်ၶႃႈဢမ်ႇဢႃးလႃးသူၶႃႈလူး။ မၼ်းပဵၼ်ၵၢၼ်တႅၵ်ႇယႅၵ်ႈၵၼ်ၼႃႇ။ ႁဵတ်းႁႂ်ႈၵၢၼ်ၼႂ်းသႃႇသၼႃႇႁဝ်းၶႃႈၵေႃႈ မၼ်းဢမ်ႇႁၼ်လီၵေႃႈ တေႃႇၵၼ်သေယဝ်ႉ ဢမ်ႇၵႃး ၵၢၼ်သိုၵ်းဢမ်ႇႁၼ်လီဢႃႈ။ ႁဝ်းၶႃႈပီႈၼွင်ႉတႆးလႄႈ ပီႈၼွင်ႉလွႆ မၼ်းပဵၼ်ၵၢၼ်တႅၵ်ႇယႅၵ်ႈၵၼ်ၵႂႃႇတိၵ်းတိၵ်းဢႃႈ။ ဝူၼ်ႉလႆႈၶႃႈလႄႈ ပီႈၼွင်ႉၶဝ် ၼႆႉ ယႃႇၽိုင်ႉဢႃးလႃးၼႃႇ သိုၵ်းသူ ယႃႇၽိုင်ႉဝႃႈ သိုၵ်းသူလီၼႃႇ ဝၼ်းမၼ်းၵေႃႈ တေပၼ်တၢင်းၶီတေႃႇသူမိူၼ်ၵၼ်ၼႃႇ။ ၵႂၢမ်းၵဝ်ၶႃႈဝႃႈၼႆႉ ၸင်ႇမၼ်းၽိတ်းၶႃႈၼႃႇ ပီႈၼွင်ႉၶဝ် ဝူၼ်ႉလႆႈၶႃႈလူး။ ၵႂၢမ်းၵဝ်ၶႃႈဝႃႈၼႆႉ မၼ်းၽိတ်းၵႂႃႇမိူဝ်ႈလႂ်ၶႃႈၼႃႇ။ မၢင်ဢလူဝ်း မိူဝ်ႈလဵဝ်ၼႃႇ ပဵၼ်ႁိုဝ်လႃႇ ပီႈၼွင်ႉႁူးၵႂၢတ်ႇလႄႈ ဢွၼ်ၵၼ်ပၢႆႈၼႃႇ ၼႃႇ ပၢႆႈႁႂ်ႈၽုၵ်ႇႁိူၼ်းၽုၵ်ႇယေး မၼ်းၽုၵ်ႇလူင်း ဢမ်ႇလိူဝ်သင်ဢလူဝ်း မိူဝ်ႈလဵဝ်ၼႃႇ တူၵ်းပဵၼ်ၶွင်လူင်ၵႂႃႇ ၶွင်လူင်ၶဝ်ဢိူဝ်ႈၵေႃႈ ၼႃႇ တူၵ်းပဵၼ်ၶွင်ဢသူႇယႃႇၵေႃႈ ဢမ်ႇၸႂ်ႈၼႃႇ တူၵ်းပဵၼ်ၶွင်ဢၢႆႈၼႃႇ ဢၢႆႈၼေႃႇသူမ်ႈ TNLA ၸိူဝ်းၼႆႉဢႃႈ။ ပေႃးပီႈၼွင်ႉၶဝ်တုၵ်းယွၼ်းမႃးၵေႃႈ ၶႃႈၵေႃႈၸင်ႇ ၵႂႃႇလႄႇလၢတ်ႈပၼ်ၼၼ်ႉၼႃႇ။ ပေႃးတုၵ်းယွၼ်း ပေႃးဢမ်ႇတုၵ်းယွၼ်းမႃးၵေႃႈ ၶႃႈၵေႃႈဢမ်ႇၸၢင်ႈႁိုဝ် ၼေႃႈ။ ၵူၺ်းၵႃႈ ဢၼ်ႁိူၼ်းလႆႈပၢႆႈၼၼ်ႉတႄႉ ႁဝ်းၶႃႈဢမ်ႇၼပ်ႉၼႄႁိူၼ်းၼႆႉၼေႃႈ။ ပေႃးၼပ်ႉၼႄယဝ်ႉၵေႃႈ မႃးသမ်ႉတေၵႂႃႇတုမ်ႉတိူဝ်ႉၶိုၼ်းၵူၼ်းတၢင်းလင်ထႅင်ႈ။ သမ်ႉတေဝႃႈ ပီႈၼွင်ႉလွႆၼႆႉၵေႃႈ ဢမ်ႇလႆႈၵိၼ်ဢႃႈ။ သမ်ႉတေဝႃႈ ပီႈ TNLA ၶဝ်သမ်ႉတေဝႃႈ သူင်ႇၶၢဝ်ႇပၼ်ဢၢႆႈဢုတ်ႉတမထႅင်ႈ ပၼ်ႁႂ်ႈႁူႉၸွမ်းလွင်ႈႁဝ်း ၵူႈၸိူဝ်ႉၵူႈလွင်ႈ ၵူႈလွၵ်းၵူႈလွင်ႈၼႆႉ မၼ်းဢမ်ႇၸႂ်ႈမဵဝ်းမၼ်းယဝ်ႉ သမ်ႉတေဝႃႈထႅင်ႈ။ ၵဝ်ၶႃႈၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၶႃႈလႃႈၼေႃႈ။ ၼႆႉၵေႃႈ သၢင်ႈလၢင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၶႃႈၼႃႈ။ ပီႈၼွင်ႉလွႆၼႆႉ ပီႈၼွင်ႉတႆးၵေႃႈ ၶိုၼ်းပႃးၵၼ်တုၵ်ႉၶယဝ်ႉ။ မၼ်းၵမ်ႉၵူၺ်း ပီႈၼွင်ႉတႆးႁဝ်းၶႃႈတုၵ်ႉၶ။ ၵၢၼ်ဢၼ်သုမ်းဢၼ်ဝၢင်း သုမ်းဢၼ်ဝၢင်းၼႃႈ သုမ်းဢႃႈ ႁဝ်းၶႃႈသုမ်းၼင်ႇၵၼ်ၼႃႈ ၼႃႈ။ ပီႈၼွင်ႉၶူဝ်းလၢႆးႁဝ်းၶႃႈသုမ်း ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈသုမ်းဢႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းသုမ်း ပီႈၼွင်ႉၶူဝ်းလၢႆးႁဝ်းၶႃႈၵေႃႈသုမ်း။ သုမ်းဢီႈသင်လႃႇ သုမ်းႁၢမ်းသုၼ်ႇလႆႈသုၼ်ႇပဵၼ် ၵၢၼ်တႃႇတေႁႃၵိၼ်လဵင်ႉတွင်ႉဢႃႈ။ ဢၼ်ႁဝ်းၶႃႈတေလႆႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉႁဝ်းၶႃႈၼႆႉ သုမ်းတီႈလိၼ်ႁဝ်း သုမ်းဢုတ်ႉၸႃႇပိတ်ႉၸေး ထႃႇၼတီႈယူႇတၢင်းသဝ်း မႃႉဝူဝ်းတူဝ်ၵႂၢႆးႁဝ်း ၸၢၵ်ႈၵႂႃႇၸိူဝ်းၼၼ်ႉၶႃႈ။ ပဵၼ်ဢၼ်သုမ်းဢႃႈၼႃႈ။ ပေႃးပေႃႈမႄႈပီႈၼွင်ႉၵူၼ်းမိူင်း လႆႈၵိၼ်ဢိမ်ႇၼုင်ႇလိူင်ႇ လႆႈႁဵတ်းၵၢၼ်လီလီ မီးတိုဝ်ႉတၢင်းလီလီ ၶူဝ်းလၢႆးၵေႃႈ လႆႈၵိၼ်ဢိမ်ႇၼုင်ႇလိူင်ႇ။ ပေႃးပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈႁဵတ်းၵၢၼ်လီလီ ဢမ်ႇလႆႈမီးတိုဝ်ႉတၢင်း ဢမ်ႇလႆႈမီးၶၢဝ်းယၢမ်းတႃႇတေႁႃ ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်တၢင်းငၢၼ်း ႁႃၵိၼ်လဵင်ႉတွင်ႉ ပီႈၼွင်ႉၶူဝ်းလၢႆးၵေႃႈ ဢမ်ႇလႆႈၵိၼ်ဢိမ်ႇမိူၼ်ၵၼ်ၼႆႉ ၼႃႈ။ ႁႅင်းတူဝ်ႁႅင်းၸႂ်ၵေႃႈ မႃးၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ တူဝ် သူလႆႈၵေႃႈယူႇႁူဝ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းလႆႈယူႇ။ ၵူၺ်းၵႃႈ သူလႆႈ သူတေလႆႈၵိၼ်ယူႇႁူဝ်ၸႂ် ဢၼ်ၸႂ်ႁၵ်ႉ ၸႂ်ၸပ်း ၸႂ်တိတ်း ၸႂ်ႁွႆႇၵၼ်ၼႆႉ တေဝူၼ်ႉတၢင်းၼၼ်ႉ မၼ်းတေဢိမ်ႇတႃႇၶဝ်ႈလႆႈ တေႃႇသူႇၽူႈၶဵၼ်ၼႆႁႃႉ ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၸႂ်ႈ တေႃႇသူႇၽူႈၶဵၼ်ၼႃႈ။ မၼ်းပဵၼ်တၢင်းၼႆႉၼႃႈ။ ၸင်ႇပဵၼ်ၵမ်းၽႂ်ၵမ်းမၼ်းၼႃႈ ယၢမ်းၽႂ်ယၢမ်းမၼ်းၼႃႈ။ ၸင်ႇဝႃႈ ပေႃးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈသုမ်းၼႃႈ မိူၼ်ၼင်ႇၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵေႃႈ သုမ်းမိူၼ်ၵၼ်ၼႃႈ။ သုမ်းထႅင်ႈလႃႈ သုမ်းဢၼ်ၼၼ်ႉၼႃႈ တႃႇတေႁႃၵိၼ်လဵင်ႉတွင်ႉၼၼ်ႉၼႃႈ။ တပ်ႉသိုၵ်းလူင် ပေႃးဢမ်ႇၸႂ်ႈယႂ်ႇပေႃႈမႄႈပီႈၼွင်ႉၵူၼ်းမိူင်း သမ်ႉတေၸႂ်ႈယႂ်ႇၽႂ်ဢေႈ။ ယွၼ်းထၢမ်ယူႇ တပ်ႉသိုၵ်းဢၼ်ၸႂ်ႈယႂ်ႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၵဵပ်းၶဝ်ႈၵဵပ်းငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၵဵပ်းၵူၼ်းပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မီးယူႇႁႃႉ။ မီးတပ်ႉသိုၵ်းၸုမ်းလႂ်ၶႃႈ။ ယွၼ်းထၢမ်ဢိတ်းၶႃႈလူး။ ၼႆႉၼႃႈ ဢၼ်ၼႆႉလၢတ်ႈၵၼ်တႅတ်ႈတႅတ်ႈလႅင်းလႅင်းၶႃႈၼႃႈ။ ယႃႇပေဝႃႈ ၽၢႆႇႁဝ်းၶႃႈ ႁဝ်းဢမ်ႇသုမ်းလွင်ႈၼႆၼႃႈ ႁဝ်းဢမ်ႇသုမ်းတီႈယူႇႁဝ်း ႁဝ်းသုမ်းတီႈယူႇၵူၺ်း ႁဝ်းဢမ်ႇလႆႈသုမ်းၼင်လိၼ်ၼႃႈ။ ၵူၼ်းမိူင်းၼႆႉလႆႈသုမ်း ႁၼ်ထိုင်ၵၢင်ၸႂ်ၵူၼ်းမိူင်းဢၼ်လႆႈလူႉလႆႈသုမ်း ႁၼ်ထိုင်ၵၢင်ၸႂ်ၵူၼ်းမိူင်းဢၼ်လႆႈယၢပ်ႇၽိုတ်ႇၼႆႉ မၼ်းၸင်ႇတေမီးၸႂ်ၵႂႃႇၸႂ်ၶိုၼ်း ၸႂ်ဢယေႇဢၶိၼ်း ႁဝ်းၶႃႈၸင်ႇတေပွင်ႇၸႅင်ႈလႅင်းၸႂ်။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးၸႂ်ၵႂႃႇၸႂ်ၶိုၼ်း ဢမ်ႇမီးၸႂ်ဢယေႇဢၶိၼ်းတေႃႇၵၼ်ၼႆႉ ဢမ်ႇမီးပၢႆးဝူၼ်ႉတေႃႇၵၼ်ၼႆႉ ဝူၼ်ႉပႅတ်ႈတူဝ်ႁဝ်းၶႃႈၼႆႉ တပ်ႉသိုၵ်းၼႆႉ မၼ်းမိူၼ်ၵႃၸပ်းလၵ်းဢႃႈ မၼ်းဢမ်ႇမၼ်ႈဢမ်ႇမႄးၼႃႈ မၼ်းယူႇၵႃႈလႂ်ၵေႃႈ မၼ်းပဵၼ်တီႈ မၼ်းလူဝ်ႇၵႂႃႇတိၵ်းတိၵ်းလႃႈ။ ၵူၼ်းမိူင်းႁဝ်းၶႃႈၼႆႉ ပဵၼ်တီႈပဵၼ်လၵ်းပဵၼ်လႅင်ႇဝႆႉဢႃႈ ၼႃႈ ပဵၼ်လၵ်းပဵၼ်လႅင်ႇဝႆႉဢႃႈ ၵူၼ်းမိူင်းႁဝ်းၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼႆ ပေႃးဝႃႈ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးယူႇလႆႈၵေႃႈ ၵူၼ်းမိူင်းၵေႃႈယူႇလႆႈ၊ ပေႃးၽၢႆႇသူၸဝ်ႈဢမ်ႇယူႇလႆႈ ၵူၼ်းမိူင်းၵေႃႈဢမ်ႇယူႇလႆႈ၊ ၵူၼ်းမိူင်းၵေႃႈတွင်ႈလူဝ်ႇလႆႈပၢႆႈၸွမ်း၊ ပေႃးလႆႈပၢႆႈၸွမ်းၵေႃႈသုမ်းဢႃႈ၊ သုမ်းမႃႉဝူဝ်းတူဝ်ၵႂၢႆး သုမ်းၶူဝ်းႁိူၼ်းၶူဝ်းယေး ဢၼ်မီးယူႇၼႂ်းႁိူၼ်းၼႂ်းယေး ၼႂ်းဝၢၼ်ႈၼႂ်းသူၼ်ၼႂ်းၼႃး သုမ်းထႅင်ႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်သူၸဝ်ႈၽုၵ်ႇဝႆႉၸိူဝ်းၼၼ်ႉ ပဵၼ်ဢၼ်သုမ်းလၢႆလၢႆယဝ်ႉၼႃႈ။ ၸင်ႇဝႃႈ ယႃႇပေႁႂ်ႈၼႆႉ မၼ်းလႆႈလူႉသုမ်းၼႂ်းၶၢဝ်းတၢင်းမိူဝ်းၼႃႈ၊ ယႃႇပေႁဵတ်းဢဝ် ငူးလိူမ်ပႂ်ႉထႃႈၶွၼ်ႉၼႃႈ၊ ဢၼ်ႁဝ်းၶႃႈလူဝ်ႇလႆႈၵႅတ်ႇဝႆႉ ႁဝ်းၶႃႈၵေႃႈလူဝ်ႇလႆႈတတ်းလႆႈၵႅတ်ႇဝႆႉ။ မိူဝ်ႈတၢင်းၵေႃႈ ၶႃႈဝႃႈလူး ၵေႃႈၶႃႈဢမ်ႇလႃႈလီလႃႈလူးၵႂၢမ်း ပေႃးသူၸဝ်ႈတေယူႇတီႈလဵဝ်သေ ပႂ်ႉတီႈႁူးသူၼ်ၼႆႉၵေႃႈ ဢမ်ႇၸႂ်ႈႁိူၼ်းသူ ဢမ်ႇၸႂ်ႈတပ်ႉသူၼႃႈ ပဵၼ်တပ်ႉပိူၼ်ႈယဝ်ႉ။ ဢၼ်ၼႆႉ ႁႂ်ႈသူၸဝ်ႈပွင်ႇၸႂ် ၵဝ်ၶႃႈဢမ်ႇၼမ်ၸႂ် ဝႃႈမီးဢႃႇၼႃႇသေ မီးၶေႃႈၸီႉသင်ႇတႃႇတေလႆႈပၼ်တၢင်းႁၼ်ထိုင်သူၸဝ်ႈသေ ၸီႉသင်ႇသူၸဝ်ႈ ႁႂ်ႈသူၸဝ်ႈႁဵတ်းၼႆ။ ၽႅၼ်ၵၢၼ်သိုၵ်းၵေႃႈ ၽႅၼ်ၵၢၼ်သိုၵ်းယူႇတီႈတပ်ႉသိုၵ်းၼင်ႇၵၼ်သေ ဝူၼ်ႉဢဝ်ဝႆႉ ၵဝ်ၶႃႈၵေႃႈ ဢမ်ႇလႆႈၸီႉသင်ႇၼႃႈ ႁႂ်ႈသူၸဝ်ႈပွင်ႇၸႂ်ဢိတ်းၼိုင်ႈ။ ၵမ်ႈၽွင်ႈၵေႃႈဝႃႈ ဢမ်ႇပွင်ႇၸႂ် မႃးၸီႉသင်ႇၼိူဝ်တပ်ႉသိုၵ်းႁဝ်းဝႃႈ ႁဝ်းၶႅၼ်းႁူႉဝႃႈ ႁဵတ်းၼႆပဵၼ်ၼႆဢႃႈ ၽႅၼ်ၵၢၼ်ႁဝ်းႁၢင်ႈႁႅၼ်းဝႆႉဢႃႈ ႁၢင်ႈႁႅၼ်းဝႆႉ ႁၢင်ႈႁႅၼ်းတႃႇပၢႆႈဢႃႈ မၼ်းပဵၼ်ပႆတၢင်းၼၼ်ႉၼၼ်ႉၼႃႇ ၼႃႇ လၢၼ်သိုဝ်ႈၼႃႇ ယႃႇပေၽိတ်းၸႂ်ၼႃႇ မၼ်းပဵၼ်တၢင်းၼၼ်ႉၼၼ်ႉလႃႇ။ ပေႃးသူၸဝ်ႈပၢႆႈ ၵူၼ်းမိူင်းၵေႃႈ ၵႃႈလႆႈၵိၼ်ၶူဝ်းပၢႆႈၸွမ်း ပေႃးၵူၼ်းမိူင်းပၢႆႈၸွမ်း ဢၼ်ၼႆႉ ၵၢၼ်ယုပ်ႈယွမ်းႁဝ်းၶႃႈၼႆႉ မႃးယုပ်ႈယွမ်းဢၼ်ၼႆႉဢႃႈ ယုပ်ႈယွမ်းဢၼ်ၼႆႉ။ မိူဝ်ႈလဵဝ် ပီႈၼွင်ႉလွႆၵေႃႈ ၶဝ်ယုပ်ႈယွမ်းၼႆဢႃႈ ၼႃႇ ပီႈၼွင်ႉလွႆ ယုပ်ႈယွမ်းၼႆဢႃႈ မိူဝ်ႈလဵဝ်ၼႃႇ ၵႂႃႇတိုၵ်းၵၼ်ယဝ်ႉၵေႃႈ သမ်ႉပေႉလူင်းဢႃႈ မၢင်ၵၼ်ယဝ်ႉ သမ်ႉလႆႈ ႁဵတ်းၼၼ်ၼၼ်ႉၼႃႇ။ ပေႃးၵမ်းၶဝ်ၵေႃႈလႆႈၼႃႇ ဢၼ်ၶဝ်ၸႂ်ယႂ်ႇၼႆႉ ၸႂ်ယႂ်ႇ မိူၼ်ၼင်ႇ UWSA ၶဝ် MNDAA ၶဝ် ဢၢႆႈတုပ်ႉၶဝ် ယူႇတၢင်းလင်သေလႃႈ ၼႃႇ ဢၢႆႈတုပ်ႉၼႆႉ သမ်ႉႁဵတ်းမူးသိူဝ်းလႃႈ ႁဝ်းသမ်ႉပဵၼ်မႃ သမ်ႉၸူႇမႃၶဝ် ဢၼ်တၢင်းတိၵ်းလႃႈ ဢၼ်လူဝ်ႇတၢႆၵေႃႈ ပဵၼ်မႃဢႃႈ ပေႃးလႆႈၼိူဝ်ႉမႃး ပေႃးလႆႈတူဝ်ထိူၼ်ႇမႃး တေႃႇတေဝႃႈ လႆႈၺႃးၼိူဝ်ႉၸပ်းလူႇၼၼ်ႉၼႃႇ ႁိမ်ၵၼ်ၵိၼ်ယူႇၼၼ်ႉၼႃႇ ဢဝ် ပေႃးလူဝ်ႇတၢႆ ႁဝ်းသမ်ႉလူဝ်ႇတၢႆၵွၼ်ႇၼႃႇ မုၵ်ႉသိူဝ်းလႄႈ မုၵ်ႉသိူဝ်းၼႆႉ မၼ်းတၢႆဢႃႈ ၼႃႇ မၼ်းၸူႇမႃၶဝ်ဢၼ်တၢင်းဢႃႈ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၵၼ်ၼႃႇ ၵဝ်ၶႃႈဢမ်ႇလႆႈမႃးသၢင်ႈၵႂၢမ်းတႅၵ်ႇယႅၵ်ႈၶႃႈ ၼႃႇ ၵဝ်ၶႃႈဢမ်ႇလႆႈသၢင်ႈၵႂၢမ်းတႅၵ်ႇယႅၵ်ႈ ဢမၢၼ်ႇတၵႃးၼႆႉ ပျေႃႇပျႃႉၼႆႉ လႆႈႁႃၼေႃႈ ႁဝ်းလၢတ်ႈဢၼ်တႅၵ်ႇတႅၵ်ႇလႅင်းလႅင်း ဢၼ်မၢၼ်ႇၵူၺ်းၶႃႈ ၼႃႇ။ ၼင်လိၼ်ဝႃႈ ၽႅၼ်ႇလိၼ်ဝႃႈ ၽႅၼ်ႇလိၼ်တိူင်ႇမိူင်းႁဝ်းၶႃႈ ယူႇတူၺ်းၵၼ် တပ်ႉသိုၵ်းသေ မၵ်းမၼ်ႈပၼ်ၵၼ်ၼႆႉ မၼ်းထၢမ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းသမ်ႉတေလႆႈယူႇၶႃႈၼႃႇ။ မၼ်းဢမ်ႇလႆႈၶႃႈ ပီႈၼွင်ႉၶဝ်ၶႃႈ။ ဝူၼ်ႉတူၺ်းၶႃႈလူး မိူၼ်ၼင်ႇၼႃႈဢိူင်ႇတူၵ်းသင်ႁဝ်းၶႃႈၼႃႇ မိူင်းၵုင်းၶႃႈၼႃႇ ၽၢႆႇတၢင်းမိူင်းလူင်ၼႃႇ တင်းမူတ်းၼႆႉ လႆႈဢွၼ်ၵၼ်ပၢႆႈယူႇၼႃႇ။ ပၢႆႈယူႇတီႈၵၼ် ၵူၼ်းမိူင်းႁဝ်းၶႃႈ ဢွၼ်ၵၼ်ပၢႆႈယူႇၼႃႇ။ ဢၼ်ဝႃႈ သူပဵၼ်တဵတ်ႉပႅတ်ႈတုမ်ႉ လိူဝ်သေ RCSS ၵေႃႈ ဢမ်ႇလႆႈၵေႃႇပွင်ၼႂ်းၽၢႆႇ SSPP ပဵၼ်မႃးႁူမ်ႈ SSPP ဢႃႈ။ SSPP ၼႆႉ သမ်ႉႁဵတ်းပၼ်သၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၼမ်ႉတွၼ်းၽွၼ်းလီ ဢၼ်ၵူဝ်ထုၵ်ႇၵူဝ်ထႃး လႆႈၶတ်းၸႂ်ၵျူဝ်းၸႃးသေ ၵေႃႇတင်ႈတပ်ႉသိုၵ်းၸိုင်ႈတႆးသေ ၶိုၼ်ႈမႃးသေ မႃးႁဵတ်းပၼ်ပုၼ်ႈၽွၼ်း တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း သမ်ႉမီးသင်။ ဢၼ်ၵူၼ်းမိူင်းၼႆႉ လႆႈပၢႆႈၼႆႉ ပၢႆႈယွၼ်ႉသူ ပေႃးသူၶႂ်ႈႁူႉတီႈပွင်ႇမၼ်း ပၢႆႈယွၼ်ႉတပ်ႉပင်းၸူးသူ သွင်ႇဢွၼ်ၵၼ်တဵၵ်းတဵင်ၵူၼ်းမိူင်း ပေႉၵိၼ်ၵူၼ်းမိူင်းလႃႈ မီးဢႃႈ။ ၵူၼ်းမိူင်းၼႆႉ မီးတီႈၶျၢမ်းသႃႇၸႂ် မီးတီႈဝႆႉဝၢင်းၸႂ်ဢႃႈ။ မိူဝ်ႈလႂ်လႃႇ တေပၼ်တိုဝ်ႉတၢင်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ဢဵတ်းလူၼႆႉ ၵူၼ်းမိူင်းႁဝ်းၶႃႈၼႃႇ လူဝ်ႇလႆႈတၢႆၵေႃႈၵူၼ်းမိူင်း လူဝ်ႇလႆႈပၢႆႈၵေႃႈၵူၼ်းမိူင်း ဢမ်ႇမီးၶဝ်ႈၵေႃႈၵူၼ်းမိူင်း ဢမ်ႇမီးငိုၼ်းၵေႃႈၵူၼ်းမိူင်း ဢမ်ႇမီးၵူၼ်းသိုၵ်းၵေႃႈၵူၼ်းမိူင်း လူဝ်ႇႁွင်ႉလူဝ်ႇႁႆႈၵေႃႈၵူၼ်းမိူင်း လူဝ်ႇလူႉလူဝ်ႇသုမ်းၵေႃႈပဵၼ်ၵူၼ်းမိူင်းဢႃႈ။ ၵူၼ်းမိူင်းႁဝ်းၶႃႈၼႆႉ ပေႃးဢမ်ႇမီးၵႃႈၶၼ်ႁႃႉဝႃႈ ၵႃႈၶၼ်ၼႆႉ မီးသိုၵ်းၵူၺ်းႁႃႉ မီးၵႃႈၶၼ် သိုၵ်းၵူၺ်းႁႃႉ မီးတၢင်းႁတ်းႁၢၼ် သိုၵ်းၵူၺ်းႁႃႉ မီးဢမ်းၼၢတ်ႈ ၸႂ်ႉႁႂ်ႈပဵၼ်တီႈပဵၼ်တၢင်းမၼ်း ဢမ်းၼၢတ်ႈၼႃႇ ၼႃႇ။ ယႃႇပေယိပ်းလႆႈၵွင်ႈၶဝ်ႈလႆႈၼႃႇဝၢၼ်ႈ ၵေႃႈၸဵပ်းသိုၵ်းလႄႈ ပေႃးသူႁတ်း ပေႃးသူပဵၼ်ၵေႃႉတႃႇၸႅတ်ႈၸၢင်ႇ ၼႃႇ ႁဝ်းလႆႈတိၼ်လၢႆမိုဝ်းပဝ်ႇ ႁႂ်ႈမႃးဢွၵ်ႇလၢႆႉသူတ်း ႁဵတ်းတင်းႁဝ်းႁဵတ်းလႆႈ ပေႃးသူႁတ်း ၼႃႇ။ ဝူၼ်ႉၼႆၶႃႈလူး သူတဵၵ်းတဵင်ၵူၼ်းမိူင်းၼႆႉ မၼ်းပူၼ်ႉတီႈၼႃႇ ၵူၼ်းမိူင်းၼႆႉ ပေႃးဢမ်ႇၸၢင်ႈႁဵတ်းၵိၼ်ၵၢၼ်ၵိၼ်ငၢၼ်းၼႆႉ ၼႃႇ။ ဝူၼ်ႉၼႆၶႃႈလူး။ ဢၼ်ၼႆႉလႃႇ ၼၼ်ႉသိုဝ်ႈၼႃႇ ဢမ်ႇလႆႈပဵၼ်ၸႂ်ၽႂ်လႂ်ၶႃႈ။ ဢလူဝ်ႇ ၵူၼ်းမိူင်းၼႆႉ ပေႃးဢမ်ႇမီးၵႃႈမီးၶၼ်ၼႆႉ လူဝ်ႇႁွင်ႉလူဝ်ႇႁႆႈလူဝ်ႇယုင်ႇလူဝ်ႇမႃႇၵေႃႈ ပဵၼ်ၵူၼ်းမိူင်းဢႃႈ။ ဢၼ်ပိူၼ်ႈပၢႆႈၸိူဝ်းၼၼ်ႉ ပိူၼ်ႈၸႂ်ပိူၼ်ႈလႆႈၶျၢမ်းသႃႇၼႃႇ ပိူၼ်ႈတုၵ်ႉၶၼႃႇ တုၵ်ႉၶတူဝ် တုၵ်ႉၶၸႂ်ဢႃႈ။ ဝူၼ်ႉၼႆႉ ၵိၼ်ဢိမ်ႇၼုင်ႈလိူင်ႇ မီးယူႇလူဝ်ႇလႄႈ တေမႃးသီႇၼင်ႇၵၢင်ၸႂ် ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈၵိၼ် ၶႂ်ႈၼုင်ႈ ၸိူဝ်းၼၼ်ႉ မၼ်းတဵမ်ထူၼ်ႈယူႇ ၸႂ်ႁဵတ်းတႃႉၼႆၵေႃႈ မၼ်းမိူၼ်တီႈၽင်ႁူၵ်ႉၽင်ႁႄႈ မၼ်းမိူၼ်တီႈဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈ။ ဢၼ်ၼႆႉ ဝူၼ်ႉပွင်ႇၶႃႈ။ ဢၼ်ၼႆႉ ၶႃႈလူဝ်ႇလႆႈၸိၼ်းတႃးပၼ်ၵူၼ်းမိူင်းထႅင်ႈၶႃႈ။ ၵၢၼ်တပ်ႉသိုၵ်းၵေႃႈ လူဝ်ႇလႆႈဝူၼ်ႉပၼ်ၵူၼ်းမိူင်းၶႃႈ ၼႃႇ။ မီးၵူၼ်းမိူင်းၼႆႉ မီးတပ်ႉသိုၵ်းလၢႆလၢႆၼႆႉ သူတေၵႂႃႇဢဝ်ၵႃႈလႂ် ဢၼ်ၵိၼ်ဢၼ်ယမ်ႉ ဢမ်ႇၸႂ်ႈဝႃႈ တပ်ႉသိုၵ်းၼင်ႇၵၼ်သေ ဢဝ်ၵၼ်သေ မီးလုၵ်ႈမႃးလွင်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢၼ်လႆႈမီးလုၵ်ႈမႃး မၼ်းဢမ်ႇၸႂ်ႈမိူၼ်ၽုင်ၼူၵ်ႉၽုင်ၵႆႇ ၼႃႇ။ ပေႃးပဵၼ်ၽုင်ၼူၵ်ႉၽုင်ၵႆႇ တႄႉၸႂ်ႈဢႃႈ ဢွၵ်ႇမႃးၵမ်းသၢမ်သီႇတူဝ် သီႇႁႃႈတူဝ် ၸိူင်ႉၼၼ် ၼႃႇ ၸဵတ်းပႅတ်ႇတူဝ် ပဵၼ်မုင်ႉပဵၼ်မုင်ႉ ဢွၵ်ႇမႃးမိူၼ်ၵႆႇၼႆႉ လီၶႃႈဢေႃႈ ၼႃႇ။ တေႃႇၵိူတ်ႇဢွၵ်ႇမႃးၵမ်းၵေႃႉၵေႃႉၼၼ်ႉ ပေႃးတႃႇတေလဵင်ႉလူမ်တူမ်ႈပူၺ် ပေႃးၶၢၼ်ၸႂ် ပေႃးယၢပ်ႇၽိုတ်ႇၼႆဢေႃႈ ထိုင်တီႈယႂ်ႇသိုဝ်ႈ ယႂ်ႇမႃး ပိူၼ်ႈၵေႃႈဢမ်ႇလႆႈၸႂ်ႉၵိၼ်ႁႅင်းလုၵ်ႈပိူၼ်ႈ ၼႃႈလုၵ်ႈပိူၼ်ႈၵေႃႈဢမ်ႇလႆႈႁၼ် သူၸဝ်ႈၵေႃႈဢဝ်ၵႂႃႇ။ ဢၼ်ၼႆႉသမ်ႉပဵၼ်ၼိုင်ႈတၢင်းယၢပ်ႇၽိုတ်ႇၵူၼ်းမိူင်း။ ဢဝ်ၵႂႃႇယဝ်ႉၼႆႉ ၵႃႈပေႃႈမႄႈပိူၼ်ႈၵေႃႈလႆႈတုၵ်ႉၶၸွမ်းၼႆတင်းလင် ပေႃးလုၵ်ႈပိူၼ်ႈၶႂ်ႈယူႇၶႂ်ႈသဝ်းၶႂ်ႈပၢႆႈမႃး ပေႃးတၼ်းၼႃႇ သူလႆႈႁႃၺွပ်းပေႃႈၺွပ်းမႄႈပိူၼ်ႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈပပ်ႉပိူင်သိုၵ်းၼႃႇ သူႁဵတ်းၸိူင်ႉၼႆၼႃႇ ဢမ်ႇၸႂ်ႈမဵဝ်းဢႃႈ။ ပေႃးသူလႆႈႁႃတဵၵ်းတဵင်ၵူၼ်းမိူင်းၼႃႇ ၵူႈတီႈဢႃႈ ၵူႈတပ်ႉသိုၵ်းဢႃႈ ၵေႃႈၶႃႈလႆႈလၢၼ်ႇသိုဝ်ႈဢႃႈ။ ဢဝ်လုၵ်ႈပိူၼ်ႈၵႂႃႇႁဵတ်းသိုၵ်းၵေႃႈ ဢမ်ႇလႆႈၶျၢမ်းသႃႇ ဢမ်ႇၵႂႃႇႁဵတ်းသိုၵ်းၵေႃႈ ပေႃႈမႄႈမၼ်းၵေႃႈသမ်ႉတုၵ်ႉၶယူႇ ၵႂႃႇႁဵတ်းသိုၵ်းၵေႃႈ ပေႃႈမႄႈမၼ်းသမ်ႉတုၵ်ႉၶယူႇ။ ဢၼ်လႂ်ၵေႃႈ တၢင်းတုၵ်ႉၶၶွင်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ မၼ်းယၢပ်ႇၽိုတ်ႇၶၢၼ်ၸႂ်။ ႁဝ်းလႆႈႁၼ်ထိုင်ၵၢင်ၸႂ်ၵူၼ်းမိူင်းႁဝ်းၶႃႈ ဢၼ်တုၵ်ႉၶၼႆႉၵေႃႈ ၶႃႈဢမ်ႇပဵၼ်ၸႂ်ၽႂ်လႂ် ပဵၼ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ႁၼ်ထိုင်ၵူၼ်းမိူင်းဢၼ်လႆႈတုၵ်ႉၶၼႆႉၶႃႈၼႃႇ။ ထူဝ်း ၽႂ်ၶႂ်ႈထူဝ်းမႃး ပေႃးၵဝ်ၶႃႈဝႃႈ ၵဝ်ၶႃႈဢမ်ႇလၢတ်ႈမၼ်းမႅၼ်ႈ မၼ်းၸိုဝ်ႈၸႂ်ႈ ၵဝ်ၶႃႈပဵၼ်ၵူၼ်းၸပ်းၽၢင်ၼႆၵေႃႈ ၸပ်းလႆႈမႃးလႃႈ ထူဝ်းမႃးၶႃႈ။ ႁၼ်ထိုင်ၵၢင်ၸႂ်ၵူၼ်းမိူင်းၶႃႈၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈတူဝ်ႈသင်ၼႆႉ သွၵ်ႈၶိုၼ်း သွၵ်ႈယိပ်း တဝ်ႈမူတ်း ပုမ်ႇၵိုတ်းသေလင်ၼၼ်ႉၼႃႇ မိူဝ်ႈဝႃးၵဝ်ၶႃႈၽုၺ်ႇၼႄပၼ်ၼႃႇ။ ၶႂ်ႈတူၺ်းထႅင်ႈ ၵဝ်ၶႃႈတေမႃးၽုၺ်ႇပၼ်ထႅင်ႈၵူၺ်းၼႃႇ။ ဢမ်ႇလိူဝ်မေႃဝၢၼ်ႈသင်သင်ၼႆႉ ပေႃးဢမ်ႇလိူဝ်ထုပ်ႉမူပ်ႇထုပ်ႉမၢပ်ႇ ႁႂ်ႈဢဝ်ၵႂႃႇတၢင်ႇၶၢႆပဵၼ်ၸွႆႈၼႆ ဢလူဝ်း ႁဵတ်းလီၵူၼ်းမိူင်းၼႆႉ ပေႃးပဵၼ်ထၢၼ်ႈၼႃႇဝႃႈ ဢလူဝ်း ပေႃးၼၼ် ၵူၼ်းမိူင်းၼႆႉ ထုၵ်ႇၼီႈသူယဝ်ႉၼႃႇ။ ဢမ်ႇတွၼ်ႉလၢတ်ႈလွင်ႈၽွမ်ႉႁွမ်ႁႃႉ ဢမ်ႇတွၼ်ႉလၢတ်ႈလွင်ႈၽွမ်ႉႁွမ်သေပွၵ်ႈ သမ်ႉဝႃႈ ဢမ်ႇသၢင်ႈလွင်ႈတႅၵ်ႇယႅၵ်ႈဝႃႈ ပေႃးမႃး ဢၢႆႈ ၵဝ်ၼႆႉ လွင်ႈၽွမ်ႉႁွမ်ၼႆႉ မႃးထၢင်ႇလူလၢတ်ႈလႆႈႁၢင်ႈလႃႇ မႃးသမ်ႉလီၵႂႃႇလၢတ်ႈၽွမ်ႉႁွမ် လၢတ်ႈတူဝ်သူပ်းမႃး ပေႃးသိၵ်ႇၵၢင်ႈမႃး ပေႃးလူၺ်ႈၶဵဝ်မႃး ပေႃးႁူင်ႇ မၼ်းပဵၼ်မႃးလႆႈလူး ၵၢၼ်ၽွမ်ႉႁွမ်ၼႆႉ မႃးလႆႈဢဝ်ၵႃႈလႂ်မႃးလၢတ်ႈ ႁႃႉ ပေႃးမႃးၵေႃႈ ႁၵ်ႉ ဢၼ်ဝႃႈ မႃးထူဝ်းမႃးၼႂ်းဝိူဝ်းလႆႈ ၵေႃႈလႆႈပွၵ်ႈပႅတ်ႈၼႃႇ ၽဵတ်ႉမၼ်းၼႃႇ။ ပေႃးမႃးၵေႃႈ မႂ်းဢမ်ႇထွမ်ႇႁႃၵႂၢမ်းတႆး သတ်းတူဝ်ၼႆႉ မႂ်းဢမ်ႇႁူႉႁႃၵႂၢမ်းၵူၼ်းၼႃႇ ႁႃႉ။ ၵၢၼ်ၽွမ်ႉႁွမ်ၼၼ်ႉ မႃးသမ်ႉလီၵႂႃႇလၢတ်ႈလႃႈ လၢတ်ႈမႃးပေႃးတင်းႁိုင်ယဝ်ႉ မၼ်းၽွမ်ႉႁွမ်လႆႈ တႃႇတေပဵၼ်မႃး ၵၢၼ်ၽွမ်ႉႁွမ် မၼ်းပဵၼ်လႆႈၼႃႇ။ မႃးထူဝ်းမႃးၼႂ်းဝိူဝ်းတႆး ၵေႃႈလႆႈပွၵ်ႈဝႆႉၵွၼ်ႇ။ ထူဝ်း လၢတ်ႈမႃးထႅင်ႈ ၶေႃႈသူင်ႇမႃးထႅင်ႈ ၶေႃႈမဵဝ်းၼမ်ၼမ် သူင်ႇမႃးၼမ်ၼမ်။ မၼ်းတေလႆႈပွၵ်ႉပႅတ်ႈၼမ်ၼမ် မီးမိုၼ်ႇပွၵ်ႉမိုၼ်ႇ မီးသႅၼ်ပွၵ်ႉပႅတ်ႈတင်းသႅၼ်ၼႃႇ ၼႃႇ။ ၵေႃႈဢမ်ႇလႆႈတေႃႇသူထွမ်ႇလူး။ ၼႃႇ သမ်ႉဝႃႈဢမ်ႇလၢတ်ႈလွင်ႈၵၢၼ်ၽွမ်ႉႁူမ်ႈၼႆႉ ပေႃးဢမ်ႇလၢတ်ႈလွင်ႈၵၢၼ်ၽွမ်ႉႁူမ်ႈၵေႃႈ ပဵၼ်ၵၢၼ်တႅၵ်ႇယႅၵ်ႈဝႃႈ။ ၵၢၼ်တႅၵ်ႇယႅၵ်ႈၼႆႉ ၽႂ်ႁဵတ်းပဵၼ်မႃးလႃႇ ၼႃႇ ၽႂ်ႁဵတ်းပဵၼ်မႃး ယွၼ်းထၢမ်တူၺ်းလူး။ မြင်မှန်တယ် ဆိုရင် RCSS ကို တောင်ပိုင်း နောက်ဆုတ် ခိုင်းတယ် မအေလို့ ကောင် ရှမ်းပြည်နယ် တောင်ပိုင်း ရှမ်းပြည်နယ် မြောက်ပိုင်း အကုန်လုံး နော် အကုန်လုံး ဟိုဒါ ကန့်ကွက်တာ မရှိဘူး သွားလာနေရတာပဲ နင်တို့ ပလောင် ရော ငါ မေးချင်နေတဲ့ ဟာကို နမ့ၢ်သၢၼ်မႃးၼႆႉလႄႈ ကိုယ်ပိုင်အုပ်ချုပ်ရေး ဒေသ ပါ ဒေသ ဆို နမ့်သၢၼ်မႃး ထားပေးတယ် ဒါပေမဲ့ ရှမ်းပြည်နယ် မြောက်ပိုင်း ကျောက်မဲ မြို့နယ် ဟို တော့ဆန် ဘက်မှာ အကုန်လုံး ရောက်သွားတယ် ဘယ်တုန်း က လဲ ဘယ်က လူကြီး နဲ့ သတ်မှတ် ထားပဲ နင်တို့ နယ်မြေ နင်တို့ ကိုယ်ပိုင် အုပ်ချုပ်ရေး ဒေသ တော့ နော် ပလောင် ကိုယ်ပိုင် အုပ်ချုပ်ရေး ဒေသ နမ့်ဆန် မန်တုံ မှာ ဟိုဒါ ဗိုလ်ချုပ် ခင် ညွန့်တို့ က သတ်မှတ် ထားပဲ နင်တို့ အဲ့မှာ နေတော့ နင်တို့ ကျူးကျော်တယ် နော် နယ်မြေကို ကျူးကျော်တာ မကဘူး ရှမ်းပြည်သူလူထု နေ ဒီလောက် ဟိုဒါ အပေါ်မှာလည်း ကျူးကျော် နေတဲ့ ဟာကို အိုး နင်တို့ နော် မြင်မှန်တယ် ဆိုရင် RCSS ကို တောင်ပိုင်း နောက်ဆုတ် ပါ ဘယ်လိုလုပ် နောက်ဆုတ် ရမလဲ မင်း ရှမ်းပြည်သူလူထု နဲ့ အကုန်လုံး မေးကြည့်လိုက် ပေါ့ နော် ငါတို့ ရှမ်းပြည်သူလူထု နဲ့ အကုန်လုံး ဒုက္ခ ရောက်တယ် နင်တို့ TNLA အကြောင်း ပေါ့ ၼႆႉၵေႃႈ ပွၵ်ႈဝႆႉပၼ်ၵမ်းၼႃႇ ထူဝ်းမႃးတင်းဝိူဝ်းၼႃႇ ပွၵ်ႈဝႆႉပၼ်ဝႆႉၵမ်းထႅင်ႈ။ ၼႃႇ ႁဝ်းၶႃႈၼႆႉ လၢတ်ႈၼႆႉ တီႈႁိုဝ်ၵေႃႈ လၢတ်ႈလွင်ႈၽွမ်ႉႁူမ်ႈၼႃႇ ဢမ်ႇၸႂ်ႈႁိုဝ်လၢတ်ႈဢႃႈ ၽွမ်ႉႁူမ်ႈၵၼ်လႄႈ ယွၼ်းသူး ႁွင်ႉႁွင်ႉႁႆႁႆယူႇ ၶိုၼ်းၶိုၼ်းဝၼ်းဝၼ်းၵေႃႈ လႆႈတၢင်းသုမ်းၼမ်ႉတႃမႃးၵူၺ်းဢႃႈ တၢႆဢိူဝ်ႈ ၼႃႇ သုမ်းၼမ်ႉတႃမႃးၵူၺ်းဢႃႈ ယူႇပၼ်ဝႃႈ ၵူၼ်းပၺ်ႇၺႃႇဢွၼ်ႇၵူၺ်းဢႃႈ မီးထူးသင် လၢတ်ႈၵေႃႈ ၸွမ်းတၢင်းဢၼ်သိုဝ်ႈၼၼ်ႉၼႃႇ လၢတ်ႈၵေႃႈ ၸွမ်းဢၼ်တႅၵ်ႇတႅၵ်ႇလႅင်းလႅင်းမၼ်းၼၼ်ႉၼႃႇ လူဝ်ႇဝႄႈ မၼ်းၽႅင် ပေႃးမႃးငႃႇလူဝ်ႇၵေႃႈ တေလူဝ်ႇပၼ်မႃးၵူၺ်း မၼ်းယၢပ်ႇၼႃႇ ပႅင် လႃႇမႃး လႃႇမႃးတိၵ်းတိၵ်း။ ဢၼ်ႁဝ်းဝႃႈ တႆးႁဝ်းၽွမ်ႉၵၼ်ၼႃႇ မၼ်းလီၵေႃႈ ၽွမ်ႉၵၼ်လႆႈလႃႇ။ ပေႃးၵေႃႉသၢင်ႈလွင်ႈတၢင်းလီ ႁဝ်းသမ်ႉၵႂႃႇ ၶိုၼ်းၵႂႃႇၶတ်းၶႃၵၼ်ယူႇတိၵ်းတိၵ်းၶႃႈလႃႇ ၼႃႇ။ မၼ်းလီလႃႇလႃႇ လွင်ႈၽွမ်ႉႁူမ်ႈၼႃႇ လၢတ်ႈမႃးပေႃးႁိုင်ယဝ်ႉ ၵၢၼ်ၽွမ်ႉႁူမ်ႈၵၼ်ၼႃႇ ၶဝ်ဢမ်ႇဢဝ်ၵၢင်ၸႂ်ၵူၼ်းမိူင်းဝႃႈလွင်ႈၼႃႇ ၶဝ်ဢဝ်ၵၢင်ၸႂ်ၶဝ်ဝႃႈ ဢဝ်ၵၢင်ၸႂ် ဢဝ်ဢတ်ႉတမႃႇၼတူဝ်ၵဝ်ႇဝႃႈ ဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇ ဢဝ်ၵၢၼ်သိုဝ်ႈသၢတ်ႈပဵၼ်ယႂ်ႇ သမ်ႉလီၵေႃႈလၢတ်ႈၵၢၼ်ၽွမ်ႉႁူမ်ႈ ၼႃႇ။ လၢတ်ႈလၢတ်ႈၶိုၼ်းၶိုၼ်းဝၼ်းဝၼ်း ႁွင်ႉႁွင်ႉႁႆႁႆ ႁႆႈလိူဝ်သေၼမ်ႉတႃ မိူဝ်ႈပေႃးႁႅင်ႈ မိူၼ်ၼင်ႇဝႃႈ ၼၼ်ႉၼႃႇ ၼမ်ႉၺႃးၼမ်ႉၼၼ်ႉၼႃႇ လိၼ်ပေႃးတႅၵ်ႇၶၢပ်ႇ မၼ်းၵေႃႈဢမ်ႇပဵၼ်မႃးလႆႈယဝ်ႉ။ ၵၢၼ်ၽွမ်ႉႁူမ်ႈၼႆႉ လၢတ်ႈသိုဝ်ႈသိုဝ်ႈသိုဝ်ႈၵူၺ်းၼႃႇ။ သမ်ႉတေဢဝ်ၵႃႈလႂ်မႃးလၢတ်ႈၶႃႈ ပီႈၼွင်ႉၶဝ်။ ၵၢၼ်ၽွမ်ႉႁူမ်ႈၼႆႉ သင်ၸိူဝ်ႉဝႃႈ ပိူၼ်ႈၶႂ်ႈ ပိူၼ်ႈႁႃၽွမ်ႉႁူမ်ႈၵၼ် ႁဝ်းၶိုၼ်းၵႂႃႇႁႃ ၼၼ်ႉၼႃႇ ၵႄႇၼႂ်းတွမ်ၵၢင်မၼ်းၼႆႉ တႃႇၼႆႉ မၼ်းပဵၼ်ႁၼ်ၼင်ႇႁိုဝ် မၼ်းပေႃးတေဢမ်ႇပဵၼ်ၵၢၼ်ၽွမ်ႉႁူမ်ႈမႃးလႆႈ ၼၼ်ႉတႄႉၵေႃႈ ပဵၼ်မဵဝ်းၼိုင်ႈ။ ဢၼ်ၼၼ်ႉပဵၼ်ႁွင်ႉၵၢၼ်တႅၵ်ႇယႅၵ်ႈ။ ဢၼ်ၼႆႉၵေႃႈ ၶႃႈဢမ်ႇလႆႈဝႃႈၵၢၼ်တႅၵ်ႇယႅၵ်ႈ လၢတ်ႈၸွမ်းတၢင်းသၽႃႇဝမၼ်း လၢတ်ႈၸွမ်းတၢင်းဢၼ်မၼ်းပဵၼ်ယူႇယၢမ်းလဵဝ်ၼႆႉယဝ်ႉၼႃႇ။ လၢတ်ႈၸွမ်းတၢင်းဢၼ်မၼ်းပဵၼ်ယူႇယၢမ်းလဵဝ်ၼႆႉယဝ်ႉ။ ဢၼ်ၵၢၼ်လႆႈတုၵ်ႉၶယၢပ်ႇၶိုတ်းၶၢၼ်ၸႂ်လႄႈ လွင်ႈလႆႈၵၢၼ်ၶီႈၼဵၵ်းတဵၵ်းတဵင်သေ ၵၢၼ်ပေႉၵိၼ်ၵၼ်သေ မိူၼ်ၼင်ႇၵူၼ်းမိူင်းႁဝ်းၶႃႈၼႆႉ ဢမ်ႇလီဢဵတ်းလူၼႆႉၼႃႇ။ ပိူၼ်ႈယႃႉၶူဝ်းယႃႉလဵင်းႁဝ်း ႁိူၼ်းႁဝ်း ၸဵမ်ဝိႁၢၼ်ၵၢၼ်ၵျွင်း ၸဵမ်ၽြႃးႁဝ်း ဢမ်ႇၵိုတ်းဢႃႈ ပိူၼ်ႈႁၢမ်လူင်းၵႂႃႇ ဢဝ်လူင်းၵႂႃႇၼႃႇ။ သမ်ႉတေဝႃႈ ၶဝ်ထုၵ်ႇမႅၼ်ႈ ၶဝ်ႁိုဝ် ၶဝ်လူႇလၢတ်ႈၵၢၼ်ၽွမ်ႉႁူမ်ႈတီႈၶဝ် ႁဵတ်းၼႆပဵၼ်ၼႆႁႃႉ ႁႃႉ။ သမ်ႉတေႁဝ်းၶႃႈလႃႇ ၸၢင်ႈႁိုဝ်ၶႃႈလႃႇ။ ၼႆႉၵေႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈဝူၼ်ႉဢိတ်းၶႃႈၼႃႇ။ တူၺ်းလူး ႁိူၼ်းယေးပိူၼ်ႈ ပေႃးဢမ်ႇလိူဝ်သင်ၼႆႉ ၶူဝ်းႁိူၼ်းၶူဝ်းယေးပိူၼ်ႈ ဢၼ်မီးၵႃႈၶၼ် ၽႃႉၵေႃႈ ပေႃးဢမ်ႇလိူဝ် ဢဝ်ၵႂႃႇထႅင်ႈ၊ သဵမ်ဢမ်ႇလိူဝ်ထႅင်ႈ ဢဝ်ၵႂႃႇထႅင်ႈ၊ ၵေႃႇပျႃးဢမ်ႇလိူဝ် ဢဝ်ၵႂႃႇထႅင်ႈ၊ တႃႇၶုတ်းၶုမ်ၶဝ် တေႃႉၵႂႃႇထႅင်ႈၼႃႇ။ ၵေႃႇပျႃးတူဝ်ၼႆႉ ဢမ်ႇလိူဝ်သင်၊ ႁိူၼ်းပီႈၼွင်ႉၶဝ် တင်းတေႃႉသင်တူဝ်ၼႆႉ ဢမ်ႇလိူဝ်သင် လီလူသုတ်းဢႃႈ။ ၵဝ်ၶႃႈၵေႃႈ ဢမ်ႇၸၢင်ႈႁိုဝ်ၵေႃႈယဝ်ႉၼႃႇ၊ ယွၵ်းယွၵ်းယူႇယူႇဝႆႉ တင်းၼၼ်ႉၼႆဝႃႇ။ ၶူဝ်းလဵင်းၵေႃႈ ယူႇထွၵ်ႇထွၵ်ႇတဝ်တဝ် မၢၵ်ႇမၢၵ်ႇမိူဝ်ႈမိူဝ်ႈလႄႈ ၼႃႈၵေႃႈ သဵင်ၼူတဝ်ၼၼ်ႉၼႃႇ၊ ၼႃႈၵေႃႈ သဵင်ၼူၽင်ႉၼၼ်ႉၼႃႇ ၼႃႇ။ ၼၼ်ႉၵေႃႈ ႁဝ်းပီႈၼွင်ႉၶဝ် ပွင်ႇၸႂ် ၼၼ်ႉၵေႃႈ လွင်ႈလူၺ်ႈၵၢၼ်ပၢင်တိုၵ်းၵၼ်ၼေႃႈ။ မိူဝ်ႈၼႆႉၵေႃႈ တင်ႈတႄႇၶၢဝ်းယၢမ်း 5 မူင်း မႃးယဵၼ်ၵေႃႈ ဝၢႆး 3 မူင်းဢႃႈ မၼ်းတေပဵၼ်သၢႆ ၵုၼ်ၵွၵ်ႇ တေႃးၽႄႇသေ သမ်ႉတေၵွင်းလၢင်းသေ ဝၢၼ်ႈလွႆ ၵွင်းလၢင်း ဝၢၼ်ႈလွႆ သမ်ႉတေပဵၼ် ၼႃးႁဵဝ်းၶဝ် ၸၢၵ်ႈၵႂႃႇၸိူဝ်းၼၼ်ႉၶႃႈယဝ်ႉ ပီႈၼွင်ႉၶဝ်ၼႃႈ။ ၶႃႈတူၺ်းၶိုၼ်းၵမ်းၵၼ် ၵုၼ်ၵွၵ်ႇ တေႃးၽႄႇ ၵွင်းလၢင်း ဝၢၼ်ႈလွႆ ၶၢႆးႁဵဝ်းၶႃႈၼႃႈ။ ၶၢႆးႁဵဝ်း ၸၢၵ်ႈၵႂႃႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၸႂ်မႃႇၼၼၼ်ႉၼႃႇ ဢမ်ႇၶႂ်ႈၶျေႃႉ ဢမ်ႇၶႂ်ႈယွမ်းၵၼ်ၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢမ်ႇၶႂ်ႈၶျေႃႉၶႂ်ႈယွမ်းၵၼ်သေ လႄႈၵေႃႈ ဢဝ်ၽူႈမီးၸၼ်ႉၶဝ်ၼႆႉ သမ်ႉလႆႈၵႂႃႇတၢႆ။ ပေႃးဝႃႈ ၽူႈမီးၸၼ်ႉၶဝ် သမ်ႉလႆႈၵႂႃႇတၢႆ မီးယူႇသွင်ၵေႃႉ သၢမ်ၵေႃႉၶႃႈယဝ်ႉ။ ၵူၼ်းဢွၼ်ႁူဝ်မၼ်း သမ်ႉမီးယဝ်ႉ ၵမ်းၼႆႉ ၵူၼ်းဢွၼ်ၼႆႉ သမ်ႉၶိုၼ်း ၼင်ႇၵၼ် သမ်ႉၶိုၼ်းၸတ်းၵၼ်ၶိုၼ်ႈ ၼႃႇ။ မိူဝ်ႈၵူႈပွၵ်ႈပူၼ်ႉမႃးတႄႉၵေႃႈ ႁဝ်းဝႃႈ ပူၼ်ႉမႃး 3-4 ဝၼ်းၼႆႉ မိူဝ်ႈဝၼ်းထီႉ 21 ၸိူဝ်းၼၼ်ႉ ၶဝ်ယိုဝ်းၵၼ် သိုဝ်ႈသေ တၢင်းလင်ၼႆႉ တၢင်းၼႃႈၼႆႉ မၼ်းၶိုၼ်ႈလႆႈယဝ်ႉ ၶိုၼ်ႈလႄႈ မီးၵၢၼ်ထွႆဝႃႈ ဢမိင်ႉထွႆတိုၼ်းမီးဢႃႈ ၸႂ်ႉၶိုၼ်ႈယူႇတၢင်းၼႃႈ တၢင်းၼႃႈသမ်ႉပေႃးဝႃႈ ဢမ်ႇဝႆဢႃႈ ႁဝ်းဢမ်ႇၶၢမ်ႈလႆႈယဝ်ႉ ၼႃႇ။ ဢၼ်တၢႆၵေႃႈ သမ်ႉတၢႆၼမ် လူႉယႂ်ႇသုမ်းၼမ်ဢႃႈၼႆႉ ၶင်ဝႆႉထႅင်ႈ 30 ပၢႆဢႃႈၼႆႉ ႁႂ်ႈပႆႇဢွၵ်ႇလႆႈထႅင်ႈၼႃႇ ပဵၼ်ပႆႇၵူၼ်းဢွၼ်ႇၼႃႇ လၢႆဢႃႈၼႆႉ ဢၼ်ၶင်ဝႆႉၼႃႇ ၼႃႇ။ သၢႆၵုၼ်ၵွၵ်ႇ တေႃးၽႄႇၼႃႇ သမ်ႉထႅင်ႈတၢင်းၵွင်းလၢင်းၶဝ် သမ်ႉထႅင်ႈတၢင်းဝၢၼ်ႈလွႆ ၶၢႆးႁဵဝ်းၶဝ် ၸိူဝ်းၼၼ်ႉၼႃႇ။ ၼႂ်းပွတ်းတွၼ်ႈၼႆႉဢႃႈ မိူဝ်ႈၼႆႉၵေႃႈ ၺႃးၶင်ဝႆႉထႅင်ႈ 30 ပၢႆၼႆႉ ပႆႇဢွၵ်ႇလႆႈထႅင်ႈၼႃႇ မၼ်းပႆႇဢွၵ်ႇလႆႈလႃႈ။ ၵူၼ်းလူင်ၶဝ် သမ်ႉတၢႆပႅတ်ႈယဝ်ႉ ၵမ်းၼႆႉ ၽၢႆႇတီႈမႃးတၢၼ်ႇဢွၵ်ႇ မိူဝ်ႈၼႆႉၵေႃႈ ၵႅမ်ၶိုၼ်းမၢင်ထႅင်ႈ ၼင်ႇႁိုဝ်ၵူၼ်းၶဝ် ပေႃးတေဢွၵ်ႇလႆႈ မၼ်းသမ်ႉဢွၵ်ႇလႆႈထႅင်ႈ ႁႂ်ႈၼၼ်ႉၼၼ်ႉၼႃႇ။ ဢၼ်တၢႆၵေႃႈ တၢႆၼမ်မႃးၼမ်ယဝ်ႉၼႃႇ။ ၸဝ်ႈၶူဝ်းလၢႆး ႁဝ်းဢမ်ႇၵတ်ႉၶႃႈ ၽၢႆႇတိုၵ်းၼႆႉ ၵတ်ႉယူႇၵဝ်ႇၼႃႇ ၶႅၼ်ႇယူႇမိူၼ်ၵၼ်ၶႃႈ။ ပေႃးဢမ်ႇၶႅၼ်ႇ ယူႇထိုင်မႃးလႆႈၶၼၢတ်ႇၼႆႉၶႃႈလႃႈ ၵေႃႈၶႃႈၵေႃႈ ယွင်ႈဢၢမ်းၼမ်ႉၸႂ်သူၸဝ်ႈတႄႉ ပၢႆးတိုၵ်းသူၸဝ်ႈၵေႃႈ ၶႅၼ်ႇယူႇၵူၺ်းၼႃႇ။ လႄႈၵေႃႈ ၶႃႈၵေႃႈ ဢမ်ႇလႆႈသႄႉလႆႈၼႄးသူၸဝ်ႈၵဝ်ႇၶႃႈၼႃႇ သူၸဝ်ႈပႆႇၽိတ်းၸႂ်ၶႃႈ။ ၼႃႇ တူၺ်းလူ ၶင်ဝႆႉထိုင် 30 ပၢႆၼႃႇ ၶဝ်ႈၼမ်ႉၵေႃႈ ဢမ်ႇလႆႈၵိၼ်ၼင်ႇၼႃႇ။ ၼႃႇ ၼႆႉၵေႃႈ ၽၢႆႇၸူၼ်လူင်ၶဝ် ၵႆႉၵႆႉ ဢၼ်ၼၼ်ႉ ဢၼ်ၶင်ဝႆႉၼႃႇ ၼႃႇ ဢၢႆႈၸုမ်းၸူၼ်လူင်ၶဝ်ၼႆႉ ၶင်ဝႆႉထႅင်ႈဢႃႈ ၶမ်ဝႆႉထႅင်ႈဢႃႈ ၼႃႇ ၶူဝ်းလၢႆးသမ်ႉ ၶိုၼ်းပႂ်ႉၶင်ၶဝ်ထႅင်ႈ မိူဝ်ႈၼႆႉၶႃႈ ၶမ်ဝႆႉလၢႆဝၼ်းယဝ်ႉၼႃႇ ၼႃႇ မိူဝ်ႈၼႆႉ ၸမ်တေမၢင်ဢွၵ်ႇၵေႃႈ ပႆႇဢွၵ်ႇလႄႈ ၵႆႉၵႆႉ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ယႃႇပေပေႃးဝႆႉသတိၶျေႃးၼႃႇ ယဝ်ႉၶဝ်ၶိုၼ်းၼၼ်ႉၼႃႇ ႁႃတိုဝ်ႉတၢင်းမၼ်း တႃႇတေၶိုၼ်းမႃး တႃႇတေၶိုၼ်းမႃးၸၼ်ၵူၼ်းၶဝ်ဢွၵ်ႇၼၼ်ႉၼႃႇ ၶဝ်လုၵ်ႉႁႃတၢင်းမၼ်းၼႃႇ တႃႇတေၶိုၼ်းမႃးၸၼ်ၵူၼ်း ဢဝ်ၵူၼ်းၶဝ်ဢွၵ်ႇ မိူဝ်ႈၼႆႉၵေႃႈ ပႆႇဢွၵ်ႇလႆႈၶႃႈလႃႈ။ ၶဝ်ႈၼမ်ႉၵေႃႈ ပႆႇလႆႈၵိၼ် လုၵ်ႈတႃႁႅင်ႈမၼ်းၼၼ်ႉၵူၺ်း ပေႃးဢမ်ႇလႆႈၵိၼ်သင်ၼႃႇလႃႈ မၼ်းၸၢင်ႈၵိၼ်ယိူဝ်ႈလူး မၼ်းၸၢင်ႈၵိၼ်ယိူဝ်ႈ မိူၼ်ဝူဝ်းမိူၼ်ၵႂၢႆးၼေႃႈ ဝူဝ်းၵႂၢႆးတႄႉၵေႃႈ တူၵ်းၵႃႈလႂ် ၵိၼ်ယိူဝ်ႈလႆႈယူႇၵူၺ်း။ ၵူၼ်းႁဝ်းၼႆႉ မၼ်းၸၢင်ႈၵိၼ်ယိူဝ်ႈသေလူး ၼႃႇ။ ဢၼ်ၼႆႉၵေႃႈ လူဝ်ႇလႆႈဝူၼ်ႉၶႃႈ ပီႈၼွင်ႉၶဝ် ၼႃႇ။ ပၢင်တိုၵ်းၼႂ်းဝၼ်းမိူဝ်ႈၼႆႉၵေႃႈ မၢင်ၸိူဝ်းမိူဝ်ႈ 5 မူင်းၵၢင်ၼႂ် မၼ်းၶိုၼ်ႈလႆႈ မၼ်းၵေႃႈၶိုၼ်းထွႆၶိုၼ်းသေ ၼၼ်ႉၼႃႇ ထွႆၵႂႃႇမိူဝ်ႈ 3 မူင်းၼၼ်ႉ ၵၢင်ဝၼ်းၵေႃႈ ၶႃႈၵႂႃႇၵေႃႈ ၵႂႃႇသိုဝ်ႉၶူဝ်းသိုဝ်ႉလဵင်းဝႆႉဢႃႈ ၼေႃႈ။ ၶဝ်ၵေႃႈဝႃႈ ဢမ်ႇတၢႆ ႁႂ်ႈၸဝ်ႈပီႈၺႃးၽွင်းလီၼႆယဝ်ႉ ႁဝ်းၼႆႉတႄႉၼႆၼႃႇ။ ၵႆႉၵႂႃႇ ဢမ်ႇလႆႈမႆႈၸႂ် ၼႃႇ ၽၢႆႇၵူၼ်းႁဝ်းၶႃႈၵေႃႈ လွတ်ႈၽေးယူႇ ၼႃႇ ဢမ်ႇလႆႈမႆႈၸႂ်သေဢိတ်းၼႆၼႃႇ။ ႁဝ်းၵေႃႈ ၵၼ်ႁူဝ်ၵၼ်ႁၢင်ၶဝ်ဝႆႉယူႇ တႄႇဝႃႈ ၵူၼ်းၶဝ်ၼႆႉ ဢၼ်ပႆႇဢွၵ်ႇလႆႈၼၼ်ႉၶႃႈလႃႈၼေႃႈ။ မၼ်းတေႃႇၶမ်ႈၼႆႉၼႃႇ ၸမ်ပႆႇၶၢဝ်းၵတ်းထႅင်ႈၼႃႇ ၵတ်းသၼ်ႇယုင်ႇယုင်ႇ ႁႂ်ႈယူႇဝႆႉၼၼ်ႉၼႃႇ။ တူၵ်းလူင်းၼႂ်းၽႅၼ်ၵၢၼ်ဝႆႉၼႃႇ ႁဝ်းႁႃးၼႆႉ ငိူဝ်ႈၵေႃႈ ႁဝ်းႁႃးၼႆႉ ပႃးၵၼ်ငိူဝ်ႈတိၵ်းတိၵ်းၶႃႈ တေဢမ်ႇလၵ်ႉဢမ်ႇလႅမ်ၶႃႈ ၼႃႇ တေပဵၼ်ၶိူဝ်းမၼ်းလႅင်ၶႃႈ။ မိူဝ်ႈလဵဝ်ၵေႃႈ မၼ်းၵေႃႈၶိုၼ်ႈသင်ႇသေပွၵ်ႈၶႃႈ ၼႃႇ။ တူၵ်းလူင်းၼႂ်းၽႅၼ်ၵၢၼ် မိူၼ်ၵူႈၸိူဝ်ႉၵူႈလွင်ႈဢႃႈ ဢၼ်ႁဵတ်းႁႂ်ႈႁဝ်းၸဝ်ႈၶိူဝ်းၼင်ႇၵၼ် ဢမ်ႇထုၵ်ႇမေႃပေႃးၵႂၢမ်းၵၼ် ပီႈၼွင်ႉတႆးလႄႈ ပီႈၼွင်ႉလွႆၼင်ႇၵၼ်ၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းၵေႃႈ တူၵ်းလူင်းၼႂ်းၽႅၼ်ၵၢၼ်ပိူၼ်ႈမူတ်းဢႃႈ ၼႃႇ။ ၵၢၼ်သိုၵ်းၼင်ႇၵၼ်ၵေႃႈ တႃႇတေၶိုၼ်းၽဵဝ်ႈမူၺ်ႉႁဝ်းႁႃးၸဝ်ႈၶိူဝ်းၼင်ႇၵၼ်ၵေႃႈ ပိူၼ်ႈၶိုၼ်းတူၵ်းလူင်းၼႂ်းၽႅၼ်ၵၢၼ်ပိူၼ်ႈ ပိူၼ်ႈဢဝ်ႁႃးၼင်ႇၵၼ် ၶိုၼ်းၽဵဝ်ႈမူၺ်ႉၵၼ်ၼႃႇ ၼႃႇ။ ႁူဝ်ၵေႃႉလႂ်ၶႅင် ပိူၼ်ႈၵိၼ်ၵေႃႉၼၼ်ႉတင်းဢႃႈ ပႃတူဝ်ယႂ်ႇၼႃႇ ၵေႃႉတူဝ်လႂ်တူဝ်ယႂ်ႇၼႃႇ မိူၼ်ပႃၼႂ်းတိုင်ႇၼမ်ႉဢႃႈ ပိူၼ်ႈၵိၼ်တူဝ်ယႂ်ႇ ပိူၼ်ႈၵေႃႈမႃးၵိၼ်တူဝ်ဢွၼ်ႇမၼ်းၶိုၼ်းၼႃႇ ၼႃႇ။ သူယႃႇပေဝႃႈလႃႈ ပိူၼ်ႈတေသူတပ်ႉပွင်းၸူႉၼင်ႇၵၼ် တေႁူမ်ႈႁွမ်းၵၼ်လႆႈ တေႃႇသူႈတေႃႇပၢၼ်သေ တေယူႇၵိုၵ်းဝၢၼ်ႈၵိုၵ်းမိူင်း ၵိုၵ်းၵမ်ႇၽႃႇလူင်းၵႂႃႇ မၼ်းၵိုၵ်းလႆႈ။ ဝၼ်းမႃး ၶဝ်တေၶိုၼ်းမၢင်ႇၵၼ်ၵူၺ်း ပေႃးတူၺ်းၼႃႇ SSPP တင်း TNLA ၵေႃႈ တွင်ႈလူမၢင်ႇၵၼ်ၶိုၼ်းထႅင်ႈ ၼႃႇ။ ဢၢႆႈတင်းဢၢႆႈတုပ်ႉၶဝ်ၸိူဝ်းၼႆႉ ၶဝ်ၵေႃႈတွင်ႈလူမၢင်ႇၵၼ်ၶိုၼ်းထႅင်ႈ ၵေႃႈထႅင်ႈဝၼ်းမႃး ၶဝ်ၶိုၼ်းဝၢႆႇပၢၵ်ႇမႃးၵွင်ႈၸူးၵၼ်ၵူၺ်း ပီႈၼွင်ႉၶဝ် ပေႃးတူၺ်းပေႃးဢမ်ႇယုမ်ႇၶႃႈ ၼႃႇ။ တႃႇၶဝ်တေႁၼ်လီတေႃႇၵၼ်ၼႆႉ မၼ်းမီးၶႃႈလႃႈ။ ၶဝ်ၵေႃႈၵႄႈမႂ်းၵေႃႈၶႅၼ်ႇၼၼ်ႉၼႃႇ။ ဝူၼ်ႉလႆႈလႄႈ ပီႈၼွင်ႉ SSPP သူဝူၼ်ႉလႆႈလူး။ ၵူၼ်းသူၵေႃႉလႂ်ၶႅၼ်ႇ ၵေႃႉလႂ်ၶႅၼ်ႇ ပိူၼ်ႈၼဵပ်းတၢႆမႃးၵွင်ႈၶဝ်ႈတၢင်းလင် ၼင်ႇၵေႃႈလၵ်ႉယိုဝ်းၵၼ် ၸွမ်းၶီႇမႅပ်ႉ လၵ်ႉယိုဝ်းၵေႃႉႁူဝ်ၵၼ်တၢႆပႅတ်ႈၼၼ်ႉ သူဢမ်ႇလီၽိတ်းၸႂ်ႁႃႉ။ ဢဝ်ၵႂႃႇ 10 ၵေႃႈ မိူၼ်ၼင်ႇၵဝ်ၶႃႈဝႃႈၵေႃႈ ပၼ်တၢမ်ႇတၢႆ 10၊ ဢဝ်ၵႂႃႇ 20 ပၼ်တၢမ်ႇတၢႆ 20၊ ဢဝ်ၵႂႃႇ 100 ၵေႃႈ ပၼ်တၢမ်ႇတၢႆ 100 ၵူၺ်းဢႃႈ။ ႁဵတ်းႁႂ်ႈႁဝ်းၸၢဝ်းၶိူဝ်းၼင်ႇၵၼ် ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၵေႃႈ ယွၼ်ႉပိူဝ်ႈၵၢၼ်သိုၵ်းၼႆႉဢႃႈ ပၢႆႈယူႇတိၵ်းတိၵ်းၼၼ်ႉၼႃႇ။ မၼ်းၵဵဝ်ႇလူၺ်ႈၵၢၼ်သိုၵ်းတင်းမူတ်း မၼ်းၵဵဝ်ႇလူၺ်ႈတၢင်းၽိတ်းၼႆႉၵေႃႈ ယူႇတီႈတပ်ႉသိုၵ်းတင်းမူတ်း ယူႇတီႈႁဝ်းႁႃးၼင်ႇၵၼ်။ ပေႃးႁဝ်းႁႃးပီႈၼွင်ႉၵူၼ်းဝၢၼ်ႈၵူၼ်းသူၼ်ၼႃးလဵဝ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉၽဵင်ႇပဵင်းပၢၵ်ႇ ႁဝ်းဢမ်ႇလႆႈပၢႆႈၽၢတ်ႇယၢၼ်ႁိူၼ်းယေးႁဝ်းလူးၼႃႇ။ ယႃႇပေၵႂႃႇၼႄတပ်ႉသိုၵ်း တပ်ႉသိုၵ်းၵေႃႈ ယႃႇပေၵႂႃႇၼႄၵူၼ်း တၢင်းၽိတ်းၼႆႉ ယူႇတီႈၵူၼ်းမိူင်းမဵဝ်းလဵဝ်ၵူၺ်းၼႃႇ။ မီးတီႈႁႃၵၼ်ၼႃႇ မီးတီႈၵူၼ်းမိူင်းၵမ်ႈၽွင်ႈ မီးတီႈၵၢၼ်တပ်ႉသိုၵ်းၵမ်ႈၽွင်ႈ ၽိတ်းၼင်ႇၵၼ်မူတ်းယဝ်ႉ။ ဝႃႈ ယႃႇပေဝႃႈၵူၼ်းမိူင်းႁူႉသင် ႁူႉၵူၼ်းမိူင်းၼႃႇ ဢၼ်လႆႈပၢႆႈၼႃႇ ၵူၼ်းမိူင်းၼႆႉ ယွၼ်ႉပိူဝ်ႈဝႃႈ မီးၵၢၼ်ၽွမ်ႉႁူမ်ႈႁႃၼင်ႇၵၼ် ၵုမ်ႇတႅၵ်ႇယႅၵ်ႈၵၼ်ၼႃႇ။ ၵဝ်တီႉမႂ်း မႂ်းတီႉၵဝ်ၼႃႇ ဢၼ်ပဵၼ် ဢၼ်တၢႆတီႈၶိုၼ်းပဵၼ်ပွင်ႇမိူဝ်းႁိူၼ်းၼႆႉၵေႃႈ မၢင်ၵေႃႉၵေႃႈ သမ်ႉပေႃးပဵၼ်ယၢပ်ႇ မၢင်ၵေႃႉၵေႃႈ သမ်ႉပေႃးၵိၼ်းၸႂ်ထႅင်ႈယဝ်ႉ။ ဢၼ်လႂ်ၵေႃႈ ၵေႃႈတူၵ်းလွၵ်းၼႂ်းၽႅၼ်ၵၢၼ်ပိူၼ်ႈမူတ်းယဝ်ႉၼႃႇ။ တူၵ်းလွၵ်းၼႂ်းၽႅၼ်ၵၢၼ်ဢၢႆႈမၢၼ်ႈၸိူဝ်းၼႆႉမူတ်းယဝ်ႉ။ ၼႆႉၵေႃႈ ႁႂ်ႈပီႈၼွင်ႉၶဝ်လႆႈပွင်ႇၸႂ်ၶႃႈၼႃႇ။ လႄႈႁဝ်းၶႃႈလုၵ်ႉၽိုၼ်ႉၼႃႇ လုၵ်ႉၽိုၼ်ႉပေႃးသင်ၼႃႇ လုၵ်ႉၽိုၼ်ႉႁႃၸဝ်ႈၶိူဝ်းႁၢၼ်ၼင်ႇၵၼ် သမ်ႉပေႃးယူႇဢမ်ႇလႆႈၵိၼ်ဢမ်ႇလႆႈၶႃႈ။ ႁဝ်းဢမ်ႇလႆႈၵႂႃႇၽိုၼ်ႉမၢၼ်ႈၼေႃႈ ႁဝ်းဢမ်ႇလႆႈၵႂႃႇၽိုၼ်ႉၶႄႇၶႃႈလူးၼႃႇ ႁဝ်းဢမ်ႇလႆႈၵႂႃႇၽိုၼ်ႉၵလႃးၶႃႈလူး။ ႁဝ်းပီႈၼွင်ႉတႆးၼင်ႇၵၼ် သမ်ႉၶိုၼ်းၽိုၼ်ႉၵၼ်ယူႇတိၵ်းတိၵ်း ပီႈၼွင်ႉတႆးလႄႈ ပီႈၼွင်ႉလွႆ ၽိုၼ်ႉၵၼ်ယူႇတိၵ်းတိၵ်းဢႃႈ။ ၽိုၼ်ႉၵေႃႈၽိုၼ်ႉၶိုၼ်းဢႃႈ။ မိူင်းႁဝ်းၼႆႉ မၼ်းမိူၼ်ၼႃႇပၢၼ်ဢဝ်တမ်ၵႂႃႇယဝ်ႉဢႃႈ။ တၢင်းသဵၼ်ႈတၢင်းမၼ်းၵေႃႈ လႅဝ်လီၼႆယဝ်ႉ၊ ဝၢၼ်ႈမိူင်းႁဝ်းၶႃႈၵေႃႈ လႅဝ်လီၼႆယဝ်ႉဢႃႈ၊ ႁိူၼ်းယေးႁဝ်းၶႃႈၵေႃႈ လႅဝ်လီၼႆယဝ်ႉ၊ လႅဝ်လီလႅဝ်ငၢမ်းယဝ်ႉ၊ လႅဝ်ၵေႃႈ ၸိူင်ႉၼၼ်ၼႃႇ။ သမ်ႉပေႃးႁဵတ်းသထၢၼ်ၶီႇတီႈမိူင်း ၵမ်ႈၽွင်ႈမိူဝ်းၶီႇၸိူင်ႉၼၼ် ၼိူဝ်ႁိူၼ်းၼိူဝ်ယေးၵေႃႈ သမ်ႉမီး တေႁိုဝ်ထႅင်ႈၼႃႇ မိူဝ်ႈလဵဝ်ၼႃႇ။ ဢလူဝ်း မၼ်းမီးတီႈမီးတွၼ်ႈၼႃႇ။ ၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ်ပွင်ႇၸႂ် တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၵေႃႈ ပွင်ႇၸႂ်ၼႃႇ၊ ၵူၼ်းသိုၵ်းၵေႃႈ ႁၢၼ်ႁဝ်းၶဝ်ၵေႃႈ လႆႈပွင်ႇၸႂ်၊ ၵူၼ်းသိုၵ်းၵေႃႈ ႁႂ်ႈလႆႈပွင်ႇၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လႆႈပွင်ႇၸႂ်ၼိူဝ်ၵၢၼ်တပ်ႉသိုၵ်းႁဝ်းၶႃႈ တင်ႈတႄႇယူႇသၢင်ႈၵိၼ်သဝ်းၸွမ်းၵၼ်လႆႈ။ ႁဝ်းၶႃႈၼႆႉ ဢမ်ႇပွင်ႇၸႂ်ၼိူဝ်ၵၼ်သေ ဢမ်ႇဝူၼ်ႉထိုင်ၼိူဝ်ၵၼ် ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ ၸႃႉၵႂႃႇ ၸိူဝ်းၼၼ်ႉၵေႃႈ မၼ်းၵေႃႈသမ်ႉတေၶၢၼ်ၸႂ်ၼၼ်ႉၼႃႇ။ ၼၼ်ႉၵေႃႈ တွၼ်ႈတႃႇၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၶႃႈ ပီႈၼွင်ႉ တွင်ႈတၵ်ႉၵၼ်ၶႃႈၼႃႇ ၼႆၶႃႈၼႃႇ။ ပေႃးတွင်ႈတၵ်ႉၵၼ်ၵႂႃႇ ဢဝ်ယိုတ်ႈဢဝ်ယၢဝ်းၵႂႃႇ လၢတ်ႈဢဝ်တီႈၸိုဝ်ႈတီႈၸႂ်ၼၼ်ႉၵူၺ်းၶႃႈလႃႈၼေႃႈ။ ၸွမ်းလူၺ်ႈဢၼ်မၼ်းပဵၼ်မႃးၼၼ်ႉၶႃႈလႃႈၼႃႇ။ ၼၼ်ႉၵေႃႈ ၸွမ်းလူၺ်ႈဢၼ်ပီႈၼွင်ႉၶဝ်ၵမ်ႉထႅမ်မႃး ငိုၼ်းၸိူဝ်းၼႆႉ မၢၵ်ႇၽူင်ႇၵွႆႈဢဝ်တၢင်ႇမၼ်းၶႃႈၼေႃႈ။ ဢၼ်ယွႆႈဢၼ်ယႅမ်ႈ တႃႇၵႂႃႇၸိူဝ်းၼၼ်ႉၼႃႇ။ ယွႆႈယႅမ်ႈၵေႃႈ တီႈ 1,500 200 300 တႃႇၵႂႃႇၸိူဝ်းၼၼ်ႉၼႆႉ ၼၼ်ႉၵေႃႈ ဢၼ်ပဵၼ် ၵႃႈသိုဝ်ႉၸိူဝ်းၼၼ်ႉၶႃႈၼေႃႈ။ မၼ်းၵေႃႈ ၶဝ်ႈၶၢဝ်းၵတ်းမႃးယဝ်ႉၼႃႇ။ ဢၼ်လႆႈသိုဝ်ႉသူင်ႇၵေႃႈ သိုဝ်ႉသူင်ႇၵႂႃႇယဝ်ႉ ၵမ်ႈၽွင်ႈၼႃႇ။ ၵူၺ်းၵႃႈ ဢဵၼ်ႁႅင်းငိုၼ်းႁဝ်းၶႃႈၵေႃႈ မၼ်းပဵၼ်လၢႆၽၢႆႇလၢႆတၢင်းၼႃႇ။ ထိုင်တႆးပွတ်းႁွင်ႇၼၼ်ႉ ၶႂ်ႈပတ်းပိုၼ်ႉၵႂႃႇယဝ်ႉ ၽၢႆႇလႂ်ၵေႃႈ လူယိုၼ်ႈလူပၼ်ၼေႃႈ။ ၵဝ်ၶႃႈၵေႃႈ ဢမ်ႇတၢႆႁိုဝ်ၶႃႈၼေႃႈ။ ၼၼ်ႉၵေႃႈ မၼ်းတေယူႇ ၼိုင်ႈၽိုၼ် 100 ၶႃႈလႃႈ။ ပေႃးႁဝ်းၵေႃႈ သိုဝ်ႉဢဝ်ၼႆၵေႃႈ ပဵၼ်ၽိုၼ်ပဵၼ်လႂ်ၼႆ 130 140 လႃႈ။ ပေႃးမိူင်းႁဝ်းၵေႃႈ တူၵ်းၽိုၼ်ပဵၼ်မိုၼ်ႇဢႃႈ၊ ပေႃးမိုၼ်ႇၼိုင်ႈၵေႃႈ ၵႂႃႇငိုၼ်း 200 မၼ်းၵေႃႈ သႃႇဢိတ်းၼႃႇ။ သိုဝ်ႉၼႂ်းထႆးၼႆႉ သေသူင်ႇမိူဝ်းဢဝ် မၼ်းတေပဵၼ်ၽႅၼ်ႇသီၶဵဝ်ၼၼ်ႉၶႃႈလႃႈၼေႃႈ ပီႈၼွင်ႉၶဝ်ၼႃႇ။ ၵမ်းၼႆႉၼႄပီႈၼွင်ႉၶဝ်တူၺ်းၶႃႈ၊ မၼ်းထိုင်ၶၢဝ်းၵတ်းၶၢဝ်းသင်မႃး ႁဝ်းၶႃႈၵေႃႈ လူတူၺ်းပၼ် ၵေႃႉသိုၵ်းၵေႃႉႁၢၼ်ႁဝ်း ၸိူင်ႉဝႃႈၼၼ်ၶႃႈၼႃႇ။ ႁႂ်ႈပေႃးလႆႈမီး သိုဝ်ႉသွၼ်ႉဢွၼ်ႇသင်ဢွၼ်ႇ တႃႇၵႂႃႇၸိူဝ်းၼၼ်ႉၶႃႈၼႃႇ။ မၼ်းတေပဵၼ်မဵဝ်းၼႆႉၶႃႈၼႃႇ။ မၼ်းၼႆႉၵေႃႈ တေလႆႈမိူဝ်းၵေႃႈ မွၵ်ႈပၢၵ်ႇ ထၼၢတ်ႈၼႆႉၶႃႈ။ တင်းပႄႉၼွၼ်း ဢၼ်သင်ဢွၼ်ႇသင်သေ မၼ်းတေပဵၼ်တၢင်းၼႆႉၶႃႈၼႃႇ။ ဢၼ်ၼႆႉ ႁူဝ်ၶႅၼ်ၵေႃႈ တေမီးဝႆႉတင်းဢၼ် ႁဝ်းဝႃႈ ဢၼ်ႁွင်ႈမၼ်းသေ တီႈၼူၵ်ႇသွင်ၵေႃႈ တေမီးဢၼ်ႁွင်ႈမၼ်းသေၼၼ်ႉၶႃႈၼေႃႈ။ မၼ်းတေမီးဢၼ်ႁွင်ႈမၼ်းသေၼႃႇ တူၺ်းတီႈၶႃႈၼႃႇ။ ဢၼ်ၼႆႉ ထုၵ်ႇၼႆယဝ်ႉၼႃႇ။ ထုၵ်ႇၼႆယဝ်ႉၼႃႇ။ မၼ်းမီးၵႃႈလႂ်ႁႃလႆႈ ၶႃႈၵေႃႈႁႃမၼ်း ၶဝ်ႈတၢင်းသွင်သၢမ်ဝၼ်း ႁႃတီႈဢၼ်မၼ်းထုၵ်ႇထုၵ်ႇၼၼ်ႉၼႃႇၼႃႇ။ လႄႈၵေႃႈ တေယူႇၽိုၼ်လွႆးလွႆးၵႃႈၶႃႈလႃႈၼေႃႈ။ ၶဝ်လႆႈသွၼ်ႉတၢင်းၼႂ်းဢိတ်းၼႃႇ။ ႁဝ်းဝႃႈပႆႇပႃးၵႃႈသူင်ႇ ၵႃႈသူင်ႇလႄႈၵေႃႈ မၼ်းတေဢမ်ႇပေႃးၵႃႈၵႃႈႁိုဝ် ႁဝ်းၶႃႈၵေႃႈ မၼ်းတေလႆႈသူင်ႇၵီႈၶႃႈလူးလႃႈ။ ႁဝ်းၵေႃႈသူင်ႇပဵၼ်ၵမ်း 100 140-50 ၸိူဝ်းၼၼ်ႉၼႃႇ ၵမ်း 100 140-50 ၸိူဝ်းၼၼ်ႉၼႃႇ။ သမ်ႉတေမီးတင်းပႄႉၼွၼ်း ပႄႉၼွၼ်းၼိုင်ႈဢၼ်ၼႆႉၵေႃႈ တေယူႇ 400 ငိုၼ်းထႆး 400 ၶႃႈၼေႃႈ 400 ၶႃႈၼႃႇ။ တႄႇဝႃႈႁဝ်းဝႃႈ ဢဓိၵၼႆႉ ပိူင်လူင်လႆႈဢဝ်ပဵၼ်သိုဝ်ႇၼႆႉ ႁဝ်းဝႃႈ ၼိုင်ႈတပ်ႉၸုမ်းၼႆႉၵေႃႈ ပႄႉၼွၼ်းႁဝ်းၵေႃႈ သႂ်ႇၵႂႃႇသေ သီႇႁႃႈဢၼ် သၽေႃႉဢၼ်ၽူႈမီးတၼ်းသင်သင် ဢၼ်တႃႇတေလႆႈပႂ်ႉၼႃႈသိုၵ်းသင်သင်ၵေႃႈ မၼ်းႁူဝ်မူႇႁူဝ်မုၵ်ႉၶဝ် ၸႃႉၵႂႃႇၸိူဝ်းၼၼ်ႉၼႃႇၼေႃႈ။ ၼၼ်ႉၵေႃႈ သိုဝ်ႉပၼ်ဢၼ်လီဢိတ်းၼိုင်ႈသေၼႃႇ ဢဵၼ်လူၶဝ် ပေႃးဝႃႈသိုဝ်ႉလႆႈၵေႃႈ ၵူႈၵေႃႉတႄႉ ဢမ်ႇသိုဝ်ႉလႆႈ သိုဝ်ႉလႆႈၶဝ် ပေႃးတႄႉၵေႃႉၼႆႉၵေႃႈ တေၶတ်းၸႂ်ပၼ်ၵူၺ်းၼႃႇ ၸွမ်းၼင်ႇပွင်ပဵၼ်လႆႈၼႃႇ။ ၼႆႉၵေႃႈၼႃႇ သိုဝ်ႉၼႆႉၼႃႇ ၶဝ်ၶႂ်ႈလႆႈတႃႇၼႆႉၶႃႈဝႃႈၼေႃႈ ၼႆႉထၢႆႇႁုပ်ႈသေ သူင်ႇဢဝ်ပၼ်ၶဝ်ဢႃႈ။ ၼႆႉၵေႃႈ ၼၼ်ႉၶဝ်ၶႃႈ ပီႈၼွင်ႉၵေႃႈ လႆႈၸွႆႈထႅမ်ၵၼ် ပေႃးပီႈၼွင်ႉၶဝ်ၶႂ်ႈၸွႆႈထႅမ်ၵေႃႈ တွင်ႈတၵ်ႉၵပ်းသိုပ်ႇၶဝ်ႈမႃး ၼႂ်းမၢႆၾူၼ်း 0948196753 ၶႃႈၼႃႇ။ 0948196753 ပေႃးလူဝ်ႇယူႇမိူင်းႁဝ်း ထူဝ်းမႃးၵေႃႈ 0066948196753။ ၵူၺ်းၵႃႈ ႁႃသိုဝ်ႉတၢင်းႁဝ်းတႄႉ မၼ်းတေဢမ်ႇမီးမဵဝ်းၼၼ်ႉ တႃႇသိုဝ်ႉသိုဝ်ႉသေလႃႈ။ ပေႃးႁဝ်းတေပႂ်ႉဢၼ်ပိူၼ်ႈသိုဝ်ႉၼႂ်းထႆးၼႆႉ ၶိုၼ်းမိူဝ်းၶၢႆၶိုၼ်းမိူင်းႁဝ်းၼႆႉ မၼ်းတႅမ်ႇၵႂႃႇၽိုၼ် 170-80 ဢႃႉၼႃႇ။ ႁဝ်းၵေႃႈသိုဝ်ႉဢဝ်ၼႂ်းသႅင်ႇလူင်ဢႃႉ ဢၼ်ပိူၼ်ႈၶၢႆသူင်ႇၼၼ်ႉၵမ်းလဵဝ်ၶႃႈၼႃႇ။ ၵေႃႈသိုဝ်ႉဢဝ်ၼႂ်းလၢၼ်ႉယႂ်ႇၼၼ်ႉ တေတူၵ်းၽိုၼ်ၼႆႉ 100 ၶႃႈလႃႈ။ တူၵ်းၼိုင်ႈၽိုၼ် 100 ထၢၼ်ႈၼၼ်ႉၵူၺ်း။ ၼၼ်ႉၵေႃႈ မၼ်းၵေႃႈသႃႇဢိတ်း ပီႈၼွင်ႉၶဝ် ၶႂ်ႈၵမ်ႉထႅမ်တွႆႇထႅမ်ၼႆၵေႃႈ မီးၶၢဝ်းယၢမ်းတၼ်း ၼႆႉၵေႃႈ တေမႃးပိၵ်ႉၼႂ်းဝၼ်းထီႉ 5 ၵူၺ်းၼွင်ႉၼႃႇ။ မၼ်းမီးယူႇၶၢဝ်းယၢမ်းၼႆႉ 10 ဝၼ်းၼေႃႈ။ မိူၼ်ၼင်ႇ ပီႈၼွင်ႉၶဝ် ၵမ်ႉတွႆႇထႅမ်မႃး ၵမ်းဢိတ်းၵမ်းဢွတ်း ၵေႃႈဢမ်ႇလႆႈဝႃႈ ၵမ်းဢိတ်းၵမ်းဢွတ်းၵေႃႈ ၼမ်မိူၼ်ၵၼ် 1000 2000 ၸိူဝ်းၼၼ်ႉၶႃႈၼေႃႈ။ ဢၼ်ၵမ်ႉထႅမ်မႃး ႁူဝ်မိုၼ်ႇၼႆႉၵေႃႈ သိုဝ်ႉသေသူင်ႇၵႂႃႇၸွမ်းၵမ်းလဵဝ်ၼႃႇ။ မိူၼ်ၼင်ႇပီႈၸၢႆးဝီႇလႅၼ်ႇ ပီႈၼၢင်းၶမ်းလူႇႁဝ်း တီႈယူႇၵုင်ႇယဵင်းၼႆႉၼေႃႈ။ ဢၼ်ၼၼ်ႉၵေႃႈ တႃႇ 100 ၽိုၼ်ၼႃႇ တႃႇ 100 ၽိုၼ်ၼၼ်ႉၵေႃႈ သူင်ႇၵႂႃႇယဝ်ႉၶႃႈၼႃႇ။ ပေႃးထိုင်ၵႂႃႇယဝ်ႉၼႆၵေႃႈ တေၶိုၼ်းထၢႆႇၶႅပ်းႁၢင်ႈမႃးသူင်ႇပၼ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် လႆႈတူၺ်းၵၼ် ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၶဝ်ၶႃႈၵေႃႈ ၶတ်းၸႂ်ပၼ်ၼႃႇ။ ၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း သင်ဝႃႈၶႂ်ႈတွႆႇထႅမ်ၼႃႇ ပွင်ႇလၢၼ်ႇၼႄၵၼ်တင်းၼႆ ႁႂ်ႈမၼ်းလႄႈ ႁဝ်းလူဝ်ႇၼႆ ႁဝ်းၶႃႈတုၵ်းယွၼ်း ႁႂ်ႈမႃးၶၢႆၵိၼ်ၸိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး သိုၵ်းၶူဝ်းလၢႆး ႁဝ်းၶႃႈဢမ်ႇၶၢႆၵိၼ်ၶႃႈ။ ပွင်ႇလႅင်း ပၼ်ပီႈၼွင်ႉႁဝ်းၶဝ် ႁဝ်းထိုင်ၶဝ်ႈၵတ်ႉ ႁဝ်းၶႃႈၵေႃႈ တူၺ်းထိုင်ပၼ်ၶဝ် လုၵ်ႈၵေႃႉပေႃႈၵေႃႉမႄႈသေ တူၵ်းၽၢတ်ႇၽိုၼ်းမိူင်းၵႆမႃး ၽၢတ်ႇပေႃႈၽၢတ်ႇမႄႈ ၽၢတ်ႇႁိူၼ်းၽၢတ်ႇယေး ၽၢတ်ႇပီႈၽၢတ်ႇၼွင်ႉမႃးၼေႃႈ။ တင်းၼၼ်ႉၵေႃႈ မၼ်းၵေႃႈ တၢႆႁိုဝ်ၶႃႈၼေႃႈ ႁဝ်းၶႃႈၵေႃႈ ပီႈၼွင်ႉၵၼ် တေလႆႈတူၺ်းထိုင်ၵၼ်ၼႃႇ ၼၼ်ႉၼႃႇၼႃႇ။ မၢႆလဵၵ်ႈပၼ်းၶျီးၶႃႈ တင်ႈဝႆႉၼိူဝ်လႅင်း ပႆႁၢင်ႈၶႃႈ။ ဢၼ်ၼႆႉၵေႃႈ ၵမ်းၶႃႈ တေတူၺ်းၼႃႇ ขอหมายเลขบัญชีได้นะครับ เดี๋ยวไลฟ์สดแล้วเดี๋ยวส่งให้นะครับ ได้ครับ ဢဝ်တႅမ်ႈလိၵ်ႈထႆးမႃးၵေႃႈလႆႈ လိၵ်ႈဢင်းၵိတ်ႉမႃးၵေႃႈလႆႈၼေႃႈ ၶွမ်းမႅၼ်ႉမၼ်း ပေႃးယွၼ်းတၢင်းႁၼ်ထိုင်မႃး တႅမ်ႈလိၵ်ႈမၢၼ်ႇမႃးၵေႃႈလႆႈၼႃႇ။ ဢၼ်တေဢမ်ႇမေႃလႆႈ မီးလိၵ်ႈၶႄႇၶႃႈလႃႈၼႃႇ။ သမ်ႉလိၵ်ႈၶႄႇလီႇသေႃးၵေႃႈ သမ်ႉတေဢမ်ႇပေႃးမေႃၼေႃႈ။ ၼႃႇ လူၺ်ႈသၼၼ်ႉ တႅမ်ႈမႃးလႆႈ လိၵ်ႈမၢၼ်ႇ လိၵ်ႈထႆး လိၵ်ႈဢင်းၵိတ်ႉၼေႃႈ လိၵ်ႈထႆးၵေႃႈလႆႈဝႆႉၶႃႈ ဢမ်ႇပႆႇႁၢင်ႈၶႃႈၼေႃႈ။ ဢၼ်တွမ်ႉၼင်ႇဢၼ်ႁဝ်းၶႃႈပွင်ပဵၼ်လႆႈ ဢၼ်လႂ်ႁဝ်းၶႃႈၵေႃႈ တေဢၢၼ်ႇသေတွပ်ႇၵႂႃႇပၼ်ပီႈၼွင်ႉၶဝ်ၼၼ်ႉၶႃႈလႃႈၼႃႇ။ ဢၼ်ၼၼ်ႉၵေႃႈ ပေႃးၶႂ်ႈတွႆႇထႅမ်မႃးၵေႃႈ လႆႈယူႇၵူၺ်းၶႃႈ။ ၽိုၼ်ႁဝ်းၶႃႈတႄႉၵေႃႈ မၼ်းတၢင်ႇၵမ်ၼူတ်ႇၼႃႇ ပွတ်းၵၢင်ၼႆႉၵေႃႈ ၶႃႈသမ်ႉလူသူင်ႇၼႃႇ သူင်ႇပွတ်းႁွင်ႇ သူင်ႇပွတ်းၵၢင်ၵေႃႈ သမ်ႉတေယၢပ်ႇ ပွတ်းၵၢင်ၼႆႉ သမ်ႉလူသူင်ႇၼႃႇ။ ပဵၼ်ႁိုဝ်ၵေႃႈ ႁဝ်းၶႃႈၵေႃႈ ဢမ်ႇၸၢင်ႈပွႆႇၽႃႇၵၼ်ၼႃႇ ပွတ်းၵၢင်ၼႆႉ ၵေႃႉသိုၵ်းၵေႃႉႁၢၼ်ၶဝ်ၵေႃႈ မုင်ႈမွင်းဝႆႉ ၵမ်ႈၽွင်ႈၵေႃႈ ၸႂ်ႈ ပေႃးသူင်ႇၵႂႃႇတၢင်းပွတ်းႁွင်ႇႁဵင် ပွတ်းၵၢင်ၵေႃႈ လူပၼ်ႁဵင်ထႅင်ႈၼၼ်ႉၼႃႇ။ သူင်ႇၵႂႃႇပွတ်းႁွင်ႇ 500 ပွတ်းၵၢင်ၼႆႉၵေႃႈ သမ်ႉလူပၼ် 500 ၼၼ်ႉၼႃႇ မၼ်းၸႂ်ႈႁိုဝ်ၵၼ်ၼႃႇၼေႃႈ။ ဢၼ်ၼၼ်ႉ ႁဝ်းၶႃႈလူလႆႈတူၺ်းထိုင်ၵၼ် ပီႈၼွင်ႉဢိူၺ်း လွင်ႈၵၢၼ်ၶဝ်ႈၵၢၼ်ငၢဝ်းၼႆႉၵေႃႈ ႁဝ်းၶႃႈၵေႃႈၼႃႇ တေသိုပ်ႇဢၢၼ်ႇယူႇမိူၼ်ၵဝ်ႇၵူၺ်းၼႃႇ။ ၶႃႈၼႆႉ တေႃႇလိူၼ်ၸဵင်မႂ်ႇၸိူင်ႉၼႆလႃႇၼႃႇ လင်လိူၼ်ၸဵင်မႂ်ႇတႄႉ ပႆႇႁူႉၼႃႇ တေယူႇၸွမ်းပီႈၼွင်ႉၶဝ်ထႅင်ႈ ဢၢၼ်ႇပၼ်ထႅင်ႈလၢႆဝၼ်းၼႆၵေႃႈ ပႆႇႁူႉ။ တႄႉလွင်ႈၵၢၼ်ငိုၼ်းၵၢၼ်သင်ၼႆၵေႃႈ လူလႆႈမႃးၸီႉၸႅင်ႈပၼ်ပီႈၼွင်ႉၶဝ်လႃႇၼႃႇ။ ႁဵတ်းသင်ႁဝ်းၵေႃႈ ႁဝ်းၶႃႈၵေႃႈ လူလႆႈဝႆႉၼမ်ႉဝႆႉဝၢင်းၸႂ်ၵၼ် လူလႆႈဝႆႉၵတိသဵတ်ႈၸႃႇတေႃႇၵၼ်။ ၵူၼ်းႁဝ်းၶႃႈၼႆႉ ႁဵတ်းသင်ႁႂ်ႈပေႃးမီးၵတိသဵတ်ႈၸႃႇတေႃႇၵၼ်ၼႆ ယၢပ်ႇၽိုတ်ႇဢႃႈ။ မၼ်းယူႇၸွမ်းၵၼ်ဢမ်ႇလႆႈ ပီႈၼွင်ႉၶႃႈၼႃႇ။ ဢမ်ႇမီးလွင်ႈဢမ်ႇမီး ပေႃးၵဝ်ၶႃႈဢမ်ႇမီး ၵဝ်ၶႃႈယွၼ်းဢလူႇၶႃႈ ပီႈၼွင်ႉၶဝ် ၼိုင်ႈၵေႃႉ 10 ဝၢတ်ႇ 5 ဝၢတ်ႇၼႆႉ ပၼ်ၵဝ်ၶႃႈလႆႈယူႇၶႃႈယဝ်ႉ ၶႃႈလၢတ်ႈသိုဝ်ႈၼႆႉၼႃႇ။ ၵွပ်ႈယဝ်ႉ ၵိၼ်ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်းၶဝ်တႄႉ မဵတ်ႉလၢတ်ႈသိုဝ်ႈသိုဝ်ႈယဝ်ႉလႃႇၼႃႇ။ ပေႃးသူၸဝ်ႈမီးၸႂ်မဵတ်ႉတႃႇ ၶႂ်ႈၸွႆႈထႅမ်ၵေႃႈ ၵဝ်ၶႃႈဢဝ်ၼႃႇ။ မၼ်းပဵၼ်သင်လႃႇၼေႃႈ ႁဝ်းၸွႆႈထႅမ်ၵၼ်လႃႇ ႁဝ်းဢမ်ႇလႆႈလၵ်ႉလႆႈၸူၼ်ၵၼ်ၶႃႈလူးၼႃႇ။ မၼ်းၸဝ်ႈပီႈၼွင်ႉၶဝ်ၸွႆႈမႃးယဝ်ႉ မိုၼ်ႇသူင်ႇၵႂႃႇ 5,000 ဢဝ်သႂ်ႇၼႂ်းထူင် 5,000 မၼ်းႁဵတ်း မီးဢၵျၢင်ႉၸႃႇရိတႃႉၸိူင်ႉၼၼ် မီးငိုၼ်းၶမ်းၼႆႉ ပဵၼ်သင်ႇၶႃႇရၵူၺ်း ပေႃးဢမ်ႇမီးလၢႆပီႈၼွင်ႉၶဝ်ၵူၺ်းၼႃႇ။ တီႈၵႄႈ ယွၼ်းၵေႃႉ 5 ဝၢတ်ႇ 10 ဝၢတ်ႇ ပီႈၼွင်ႉၶဝ် ပေႉၸႂ်ပၼ်ဝႃႈၼႃႇ။ ငၢႆႈငၢႆႈၵေႃႈ 20 ဝၢတ်ႇ ႁႃႈၵေႃႉပွင်ၵၼ် မၼ်းလႆႈ 100 ၵေႃႈဢူၼ်းမႃးပၼ်လႆႈယူႇၼႃႇ။ ယွၼ်းဢလူႇၶၢမ်ႇၵၼ် လီတိူင်ႇဢႃႈ တႄႉဝႃႈဢမ်ႇလႆႈယွၼ်းၼႃႇ လၢတ်ႈၼႄၵၼ် သၽေႃးတြႃးမၼ်းၵူၺ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပီႈၼွင်ႉၶဝ် ပွင်ႇၸႅင်ႈလႅင်းၸႂ်ဝႆႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ တီႈၶတ်းၸႂ်ပၼ် ၵေႃႉသိုၵ်းၵေႃႉႁၢၼ်ၼေႃႈ ဢၼ်ၶဝ်မွင်းဢေႃႈ ၶဝ်သမ်ႉပေႃးမွင်း မိူဝ်ႈလႂ်တီႈထိုင်မႃးလႃႇ ၸဝ်ႈပီႈၵတ်းၵေႃႈၵတ်း လဵဝ်ၼႆႉ ၵၢင်ၶိုၼ်းၼႆႉ ဢၼ်လႆႈပႂ်ႉယၢမ်း သမ်ႉပေႃးသၼ်ႇၼႆႉၼႃႇ ပေႃးလႆႈသႂ်ႇသိူဝ်ႈ ဢၼ်ၸဝ်ႈပီႈႁဝ်းသိုဝ်ႉဝႆႉလႆႈ ၶႅၼ်းလီ ၼႆၼႃႇ ၼေႃႈ တီႈထိုင်ဢေႃႈၵူၺ်း မၼ်းယၢပ်ႇၶႃႈ ၵဝ်ၶႃႈ တီႈၶတ်းၸႂ်ပၼ်ၵူၺ်းၶႃႈၼေႃႈ။ တွၼ်ႈတႃႇၵၢၼ်ၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈၼေႃႈ ၶမ်ႈၶိုၼ်းၼႆႉ ႁဝ်းၶႃႈ ပီႈၼွင်ႉ တွင်ႈတၵ်ႉၵၼ်ၶႃႈၼႃႇ ၵူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်းသူးပၼ် ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆၵေႃႈ ႁႂ်ႈပေႃးလႆႈဢွၼ်ၵၼ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၼွၼ်းလပ်းၽၼ်လီ ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႂ်ႈၼွၼ်းၼႃႇႁႃႉ။